ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈ 7 ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈ 7 ၶၢဝ်းယၢမ်း 6 မူင်း တေႃႇထိုင် 8 မူင်း ဢၼ်သိုပ်ႇၼင်ႈၵႂႃႇ 9 မူင်းၼႆႉၵေႃႈမီးၼေႃႈ။ ပီပုတ်ႉထသႃႇသၼႃႇ 2568 ဝႃႇ လိူၼ် 10 မႂ်ႇ 5 ၶမ်ႈ ပီၵေႃးၸႃႇ 1386 ၶု ပီၶရိတ်ႉ 2024 ဝၼ်းထီႉ 7 လိူၼ် 9 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ၵေႃႈတေမႃးသပ်းလႅင်း လွၵ်းလၢႆးတၢၼ်ႇႁဝ်းဝႃႈ တေလႆႈ ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိဝ်ႉတေႃႇပၢႆတိၼ်ၼၼ်ႉ၊ ၸင်ႇဝႃႈ ဢၼ်လႂ်တီႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ၼၼ်ႉပိူၼ်ႈႁွင်ႉဝႃႈပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ ဢမ်ႇၸႂ်ႈၸႂ်ၶွင်ႁဝ်းတႄႉ ဢမ်ႇၸႂ်ႈၸဵပ်းၶွင်ႁဝ်းတႄႉ ဢမ်ႇၸႂ်ႈဝေႇတၼႃႇၶွင်ႁဝ်းတႄႉ ၶၼ်ႇထႃႇႁႃႈပိူင်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ။ ၼႆႉ ယွၼ်ႉပိူဝ်ႈၼၼ် ၼႂ်းပၢင်တြႃး ပွၵ်ႈၵမ်းထူၼ်ႈ 11 ၼႆႉၼႆၵေႃႈ ပေႃးႁဝ်းတေဢမ်ႇသပ်းလႅင်း ၵပ်းၵၢႆႇလူၺ်ႈလွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းသမ်ႉလုၵ်ႉတီႈလႂ်မႃး မၢင်ၵေႃႉမၢင်ၽဝ်ႇၼႆၵေႃႈ တေဢမ်ႇပေႃးလႆႈသူႈလႆႈယိၼ်း ႁဵတ်းသင်သမ်ႉဝႃႈပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈသပ်းလႅင်းၵႂႃႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ။ ဢွၼ်တၢင်း ပုတ်ႉထၵမ်ႇၽႃႇပဵၼ်ၸဝ်ႈႁဝ်း လႆႈသပ်ႉပၺုတၺၢၼ်ႇမႃးယဝ်ႉ မိူဝ်ႈလိူၼ် 6 မူၼ်းၼၼ်ႉၼႆၵေႃႈ ၵႅၼ်ႇၸဝ်ႈသူၺ်ဝိမုတ်ႉတိ တီႈလႆႈၸဵတ်းၸဵတ်းတီႈ။ ပေႃးယဝ်ႉၼႆၵေႃႈ ၸိူင်ႉၼႆဝူၼ်ႉဝႃႈ ဢေႃႈ တြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ တႃႇတေၵႂႃႇၶျွတ်ႈ ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ဢၼ်ဝႃႈၼၼ်ႉ တႃႇတေပွင်ႇၸႅင်ႈလႅင်းသႂ် ၶေႃႈထမ်းတြႃး ဢၼ်ဝႃႈတႄႉ မၼ်းငၢႆႈငၢႆႈ ၵဝ်တေဢမ်ႇႁေႃးယဝ်ႉဢႃႈ တြႃးၼႆႉ။ ဝူၼ်ႉၶုၵ်းၸႂ်လႆႈမႃးၸိူင်ႉၼႆယဝ်ႉၼႆၵေႃႈ ၸင်ႇတေမီးၶုၼ်သၢင်ၼႆႉလႆႈႁူႉ ၸင်ႇတေၼႅတ်ႈလူင်းမႃး ၽိတ်ႈပၢင်းဢဝ် ပုတ်ႉထၵမ်ႇၽႃႇပဵၼ်ၸဝ်ႈႁဝ်း။ ဢေႃႈ ဝႆႈသႃထိုင် မုၼ်ၶမ်း ပုတ်ႉထၵမ်ႇၽႃႇပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈ ပုတ်ႉထၵမ်ႇၽႃႇပဵၼ်ၸဝ်ႈ ၵူႈသူသူၼၼ်ႉ သၢင်ႈပႃႇရမီႇမႃးၼႆႉ ပုၼ်ႈတႃႇ တႃႇတေၶျွတ်ႈဢဝ် ဝေႇၼေႇယသတ်ႉတဝႃႇ။ ပေႃးပဵၼ်သမ်ႇမႃႇသမ်ႇပုတ်ႉထ ပိူၼ်ႈႁွင်ႉဝႃႈပဵၼ်ၽြႃး သူႇယႂ်ႇ။ ၼိုင်ႈသူႇၼႆႉ မၼ်းၵိူတ်ႇလႆႈသွင်ပႃးၼၼ်ႉၼႃႇ။ ပေႃးပဵၼ်ပၸ်ႉၸေႇၵပုတ်ႉထၼၼ်ႉၼႆႉ မၼ်းၵိူတ်ႇလႆႈယူႇ 10 သူႇ 20 သူႇ ၵိူတ်ႇလႆႈပဵၼ်ပၢၵ်ႇပဵၼ်ႁဵင်သူႇၼင်ႇၵဝ်ႇ။ ၵူၺ်းၵႃႈ ပေႃးပဵၼ်သမ်ႇမႃႇသမ်ႇပုတ်ႉထ ဢၼ်ဝႃႈၼၼ်ႉ တေလႆႈသၢင်ႈပႃႇရမီႇမႃး ႁိုင်ပေႃးတဵမ်တဵမ်ထူၼ်ႈထူၼ်ႈ ၼႂ်းပႃႇရမီႇ 10 ပိူင်ၼႆႉ ၽႄႈတိုၼ်းမီးယူႇ 30 ၼၼ်ႉ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ ႁွင်ႉဝႃႈ ပႃႇရမီႇ 30 ပိူင်ၼၼ်ႉ။ တသပႃႇရမီႇ ဢၼ်ဝႃႈၼၼ်ႉၼႆႉ ဢုတ်ႉၸႃႇ ၶူဝ်းၶွင် ငိုၼ်းၶမ်း ရတၼႃႇ ဝၢၼ်ႈမိူင်း လုၵ်ႈလၢင်းၼၢင်းမေး ႁတ်းၸုၼ်ႉလူႇ ၸုတ်ႉၽႃႈၸုတ်ႉဝၢင်း ယဝ်ႉၵေႃႈ ၶဝ်ႈထိူၼ်ႇၶဝ်ႈပႃႇ ၼႆႉဝႃႈ တသပႃႇရမီႇ။ တသဢုပပႃႇရမီႇၼႆႉ ၵပ်းၵၢႆႇလူၺ်ႈလွင်ႈ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ မၢၵ်ႇတႃႁႃႉ ဢၼ်တေမီးၼႂ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပဵၼ်တပ်းႁႃႉ ပဵၼ်သင်ႁႃႉ ၸိူဝ်းၼႆႉ ပဵၼ်မၢၵ်ႇၵႅဝ်ႈႁႃႉ ၸိူဝ်းၼႆႉ မိူဝ်ႈလဵဝ်မၼ်းပဵၼ်လႆႈယဝ်ႉၼေႃႈ။ မိူဝ်ႈၵူႈပွၵ်ႈၵေႃႈမီးယူႇဝႃႈ မၢၵ်ႇတႃၵေႃႈပဵၼ်လႆႈယူႇဝႃႈ။ ပိူၼ်ႈႁွင်ႉဝႃႈ တသဢုပပႃႇရမီႇ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ ပေႃးဝႃႈမၼ်းတေပဵၼ်ၽွၼ်းလီတႃႇပိူၼ်ႈၼႆၵေႃႈ ယင်းႁတ်းၸုၼ်ႉယူႇဝႃႈ ပေႃးပဵၼ်သမ်ႇမႃႇသမ်ႇပုတ်ႉထၼႆႉ။ တသပရမတ်ႉထပႃႇရမီႇၼႆႉၼႆႉ ၵပ်းၵၢႆႇလူၺ်ႈလွင်ႈဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ယင်းႁတ်းၸုၼ်ႉဝႃႈ ပေႃးဝႃႈတေပဵၼ်ၽွၼ်းလီတႃႇၵူၼ်းတင်းၼမ်ၼႆႉ ဢၼ်ၼႆႉႁွင်ႉဝႃႈ ပဵၼ်သမ်ႇမႃႇသမ်ႇပုတ်ႉထ။ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉၼႆႉ တေလႆႈသၢင်ႈပႃႇရမီႇယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ႁွင်ႉဝႃႈပဵၼ်ပိၺ်ႇၺႃႇထိၵ။ ဢၼ်ဝူၼ်ႉယူႇၼႂ်းၸႂ်ၼႆႉ မီးယူႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ဢမ်ႇလၢတ်ႈၼႄၽႂ်။ ႁဵတ်းၵၢၼ်သင်ၵေႃႈ ယိူင်းဢၢၼ်းၶႂ်ႈဝႃႈပဵၼ်ပုတ်ႉထ ဝၼ်းၼိုင်ႈ ဝၼ်းၼႃႈမႃးၼႆႉ ယိူင်းဢၢၼ်းၶႂ်ႈပဵၼ်ပုတ်ႉထ။ ၵမ်းၼႆႉ သမ်ႉလႆႈလၢတ်ႈဢွၵ်ႇသူပ်းဝႃႈ ၵဝ်ၼႆႉတေပဵၼ်ပုတ်ႉထ ၵဝ်သၢင်ႈပႃႇရမီႇမႃး ပုၼ်ႈတႃႇတေပဵၼ်ပုတ်ႉထ တင်းၼၼ်ႉၼၼ်ႉ ၼႂ်းၶၢဝ်းတၢင်းႁူဝ် ပႅတ်ႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ ၵမ်းၼႆႉ ပေႃးဝႃႈ ၼႂ်းၸႂ်ၵေႃႈတဵမ်ယဝ်ႉ ဢၼ်တၢင်းလၢတ်ႈၼၼ်ႉၼႆႉၵေႃႈတဵမ်ယဝ်ႉ ၸင်ႇတေလႆႈမႃးၺႃး ၽြႃးပဵၼ်ၸဝ်ႈတီႇပင်ႇၵရၼၼ်ႉ။ ထိုင်တီႈမႃးၺႃး ၽြႃးပဵၼ်ၸဝ်ႈတီႇပင်ႇၵရယဝ်ႉၼႆႉၵေႃႈ ၸင်ႇတေမႃးမႄး သဵၼ်ႈတႃႈသၢႆတၢင်း တီႈမၼ်းပဵၼ်လုၵ်ႈပဵၼ်ဢုင် ၵွပ်ႈပိူဝ်ႈမၼ်းပဵၼ်ၸဝ်ႈယသေႉသုမေႇထၼၼ်ႉ။ ၵွပ်ႈပိူဝ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ႁၼ်မၼ်းမီးၼမ်ႉၵတ်းၼႆလႄႈ ၸင်ႇတေႁႃတီႈဢၼ်ယုၵ်းဢၼ်ယပ်း ဢၼ်တီႈမၼ်းမႄးယၢပ်ႇမႄးယဵၼ်းၼၼ်ႉၼႃႇ။ မၼ်းၵေႃႈဢမ်ႇဢဝ်လွင်ႈတၢင်းဢၽိၺ်ႇၺႃႇမၼ်းႁဵတ်းၼင်ႇၵဝ်ႇ၊ မၼ်းၵေႃႈဢဝ်ဝႃႇဢဝ်ႁႅင်းမၼ်းၼႆႉႁဵတ်း ဢမ်ႇပႆႇယဝ်ႉလီၼႆ ၵိုတ်းထၢင်ႇႁွင်ႈၼႆလႄႈ မၼ်းၸင်ႇတေ ၽြႃးပဵၼ်ၸဝ်ႈတီႇပင်ႇၵရ ၸဝ်ႈရႁၢၼ်းတႃႇၶဝ် 100,000 မၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉလႄႈ ၸင်ႇတေဢဝ်တူဝ်မၼ်းၼွၼ်းၵွႆလႄႈ ႁႂ်ႈပုတ်ႉထၶမ်းၽြႃးပဵၼ်ၸဝ်ႈတီႇပင်ႇၵရၼၼ်ႉ တႆႇၶိုၼ်ႈ။ ၽြႃးပဵၼ်ၸဝ်ႈတီႇပင်ႇၵရၼႆႉၵေႃႈ ဢမ်ႇၵိုင်ႉၵၢင်ႉတႆႇၼင်ႇၵဝ်ႇ။ ဢၼ်မိူဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ မိူဝ်းႁဵတ်းၼႆႉၵေႃႈ ပိူဝ်ႈသင်လႄႈႁဵတ်းလႃႇ၊ မီးလွင်ႈတၢင်းယိူင်းဢၢၼ်းသင်လႃႇ။ ဢေႃႈ ၶႃႈႁဝ်းၵေႃႈ ၶႂ်ႈပဵၼ်မိူၼ်ၼင်ႇပုတ်ႉထ ၽြႃးပဵၼ်ၸဝ်ႈ ၶႃႈမီးလွင်ႈတၢင်းယိူင်းဢၢၼ်းဝႆႉ ၶႂ်ႈပဵၼ်ပုတ်ႉထ ၶႂ်ႈပဵၼ်သမ်ႇမႃႇသမ်ႇပုတ်ႉထ တၢင်းၼႃႈသူႇၼိုင်ႈဢေႃႈ။ ၵွပ်ႈပိူဝ်ႈၼၼ်ၼႆႉ ၶႃႈမီးလွင်ႈတၢင်းယိူင်းဢၢၼ်းၸိူင်ႉၼႆဢေႃႈ ၶႃႈၸင်ႇတေႁဵတ်းဢေႃႈၼႆ။ ၵမ်းၼႆႉ ပေႃးပဵၼ်ၼၼ် ၽြႃးပဵၼ်ၸဝ်ႈတီႇပင်ႇၵရ ၸင်ႇတေမုင်ႈတူၺ်းတၢင်းဢၼႃႇၵၢတ်ႈတၢင်းၼႃႈၼႆႉ မၼ်းတေလႆႈပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၼႆ တေလႆႈပဵၼ်တႄႉ။ တေလႆႈႁွင်ႉၸိုဝ်ႈဝႃႈ ၽြႃးပဵၼ်ၸဝ်ႈၵေႃးတမ။ ပေႃႈၸိုဝ်ႈသင် မႄႈၸိုဝ်ႈသင်ၼႆၵေႃႈ ပျႃႇတဵၵ်းဝႆႉသဵင်ႈသဵင်ႈ။ ၵေႃႉပေႃႈၼႆႉ ႁွင်ႉဝႃႈ သီသုထေႃးထၼ၊ မႄႈဢၼ်ဢုမ်ႈၵိူတ်ႇမၼ်းၸဝ်ႈတႄႉတႄႉၼႆႉ ၼၢင်းသီမႃႇယႃႇ မႄႈၼႃႉၵေႃးတမီႇ ဢၼ်တီႈလဵင်ႉလူလုမ်းလႃး။ ယဝ်ႉၵေႃႈ ၵေႃႉပဵၼ်ႁဵတ်းဝေႇယႃႇဝၸ်ႉၸၼၼ်ႉၼႆႉ ပဵၼ်ၸဝ်ႈဢႃႇၼၼ်ႇတႃႇ၊ ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈၼၼ်ႉ ပဵၼ်ဢုပတိတ်ႉသလႄႈ ၵေႃးလိတ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၼၼ်ႉ။ ဢၼ်ၼႆႉၵေႃႈ ယႃႇတဵၵ်းဝႆႉ ဢွၼ်တၢင်းၵမ်းလဵဝ် တေလႆႈပဵၼ်မၢၼ်ႇမၢၼ်ႇ။ လွင်ႈတၢင်းၼမ်ႉၵတ်ႉ မိူဝ်ႈတေလႆႈတၢႆတၢႆၵိူတ်ႇၵိူတ်ႇ ထၢင်ႇတၢင်းၼႃႈၼႆႉ ၼႂ်းၶၢဝ်းတၢင်းႁူဝ် သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ လွင်ႈၵၢၼ်တႃႇတေပဵၼ် ၽြႃးပဵၼ်ၸဝ်ႈၼၼ်ႉၼႆႉၵေႃႈ ၸင်ႇတေမွၵ်ႇဝႆႉဝႃႈ တႃႇတေပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တေလႆႈသၢင်ႈပႃႇရမီႇ တေလႆႈဢဝ်တႃႇၼ သီႇလ ၼဵၵ်ႉၶမ ဝီႇရိယ ဢုပဵၵ်ႉၶႃႇ သဵတ်ႈၸႃႇ ဢထိတ်ႉထႃႇၼ ဝီႇရိယ ၸိူဝ်းၼႆႉ ၼႂ်းပႃႇရမီႇ 10 ပိူင် ဢၼ်ဝႃႈၼၼ်ႉ တေလႆႈႁဵတ်း တေလႆႈၶၢမ်ႇ ၼႂ်းၶၢဝ်းတၢင်းတၢင်းၼႃႈၼၼ်ႉ။ ပေႃးဝႃႈလႆႈပျႃႇတဵၵ်းယဝ်ႉၼႆ ပေႃးပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပျႃႇတဵၵ်းယဝ်ႉၼႆတႄႉ မၼ်းတိုၼ်းဢမ်ႇပိူင်ႈဝႃႈ မၼ်းတိုၼ်းတေလႆႈပဵၼ်မၢၼ်ႇမၢၼ်ႇဝႃႈ။ ထိုင်တီႈမိူဝ်ႈမႃး ၵိူတ်ႇတီႈမိူင်းၵပီႇလဝုတ်ႉၼၼ်ႉၼႆၵေႃႈ ထိုင်ဢႃႇယုၵႅၼ်ႇၸဝ်ႈလႆႈ 29 ၼႆၵေႃႈ ၸင်ႇတေဢွၵ်ႇထိူၼ်ႇႁႃတြႃး။ ပေႃးဢွၵ်ႇထိူၼ်ႇႁႃတြႃးယဝ်ႉၼႆ ၸင်ႇတေၵႂႃႇသွၵ်ႈႁႃ ဢႃႇရယသေႇ ဢုတၵယသေႇ။ ပေႃးဝႃႈမၼ်းၸဝ်ႈၵႂႃႇႁဵၼ်းႁူႉဢဝ် 7 ဝၼ်းၼႆၵေႃႈ လႆႈသဵင်ႈသဵင်ႈ။ ၵူၺ်းၵႃႈ မၼ်းပဵၼ်တြႃးတီႈဢမ်ႇပူၼ်ႉလွတ်ႈတႄႉ။ မၼ်းၸဝ်ႈၸင်ႇတေၶတ်းၸႂ်လႆႈႁဵတ်းၵႂႃႇႁဵတ်းမႃး ၼႂ်းၶၢဝ်းတၢင်းႁူဝ် 6 ပီယွမ်း 2 လိူၼ်ၼႆႉ ၵေႃႈၼႂ်းၶုၼ်ၽီၶဝ် ၸင်ႇတေမႃးလဵတ်းတိင်ႇ တိင်ႇသဵၼ်ႈၼိုင်ႈၼၼ်ႉ ၶဵင်ႈၼႃႇ၊ တိင်ႇသဵၼ်ႈၼိုင်ႈသမ်ႉ ယွၼ်ႇယၢၼ်းၼႃႇ၊ တိင်ႇသဵၼ်ႈၼိုင်ႈသမ်ႉ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်း ၼႆၼၼ်ႉၼႃႇ။ မၼ်းၸင်ႇတေမႃးဝူၼ်ႉဝႃႈ ဢေႃႈ ၼမ်ႉမႆႉၼႆႉ ပေႃးဝႃႈၸုပ်ႉၼမ်ႉဝႆႉၼႆႉ မႆႉလိပ်းလႄႈ မႆႉလိပ်းၼၼ်ႉ ပေႃးမႃးထူဝ်းၵၼ်ၼႆႉ မၼ်းလုၵ်ႉပဵၼ်ၾႆးလႆႈ။ မႆႉဢၼ်ယမ်းၼမ်ႉလႄႈ မႆႉႁႅင်ႈၼၼ်ႉ မႃးထူဝ်းၵၼ်ၵေႃႈ ဢမ်ႇပဵၼ်ၾႆးလႆႈ။ လူဝ်ႇဢဝ်မႆႉႁႅင်ႈလႄႈ မႆႉႁႅင်ႈ မႃးထူဝ်းၵၼ်ၼႆႉ မၼ်းၸင်ႇတေလုၵ်ႉပဵၼ်ၾႆးလႆႈၼႆ။ ၽြႃးပဵၼ်ၸဝ်ႈ ၸင်ႇတေၸုၼ်ႉဢဝ်ၵမ်းၼႆႉ ဢၼ်တီႈမၼ်းလႆႈႁဵၼ်းဢဝ်မႃး တီႈဢႃႇရယသေႇ ဢုတၵယသေႇၼၼ်ႉ ၵွပ်ႈပိူဝ်ႈႁဵတ်းၸိူင်ႉၵေႃႈ မၼ်းၶိုၼ်ႈၵႂႃႇလႆႈၼႃႇ။ ပေႃးမၼ်းပဵၼ်တြႃး ဢွၵ်ႇပူၼ်ႉမူၼ်ႉလွတ်ႈတႄႉၼႆၵေႃႈ မၼ်းထုၵ်ႇတီႈပဵၼ်ယူႇ ၵဝ်တေၸုၼ်ႉပႅတ်ႈသဵင်ႈသဵင်ႈဢႃႈ။ ၼၼ်ႉၸင်ႇတေၸုၼ်ႉ။ ပေႃးဝႃႈမၼ်းၸုၼ်ႉယဝ်ႉၼႆ ဝၼ်းၼၼ်ႉမႃးၼႆ မၼ်းသမ်ႉပွၵ်ႈၶိုၼ်းမႃးၵိၼ် ဢႃႇႁႃႇရ ၵိၼ်ၼူမ်းၵိၼ်သင်ၶိုၼ်းၼႆလႄႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် မိူၼ်ၼင်ႇၸဝ်ႈၵေႃးရၼ်ႇယဢွၼ်ႁူဝ် ၸဝ်ႈဝပ်ႉပ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်ႇ ၸဝ်ႈဢသၸီႇၶဝ်ၼၼ်ႉ ပေႃးမႃးႁၼ်ၸဝ်ႈၵေႃးတမႁဝ်း ပွၵ်ႈၶိုၼ်းမႃး ယွၼ်ႇယၢၼ်းၶိုၼ်းယဝ်ႉၼႆၵေႃႈ ၶဝ်ဢမ်ႇယုမ်ႇယမ်ဢဝ် ၶဝ်ၵေႃႈႁဵတ်းဝေႇယႃႇဝိတ်ႉၸမၼ်းၸဝ်ႈမႃးႁိုင်ယဝ်ႉလူး။ သိတ်ႉထတ်ႉထၼႆႉ မၼ်းယွၼ်ႇယၢၼ်းလွင်ႈတၢင်းၶတ်းၸႂ်မၼ်းယဝ်ႉ။ ႁဝ်းတေသေၶိင်ႇသေၶၢဝ်းသေယၢမ်းၼႆလႄႈ မႃးႁဵတ်းဝေႇယႃႇဝိတ်ႉၸမၼ်းၼႆႉ မၼ်းပဵၼ်ၽွၼ်းလီသင်ဢႃႈ ႁဝ်းလူဝ်ႇပၢႆႈမၼ်းယဝ်ႉဢႃႈ။ ပေႃးပဵၼ်ၼၼ်ၵေႃႈ ၶဝ်မႃးဝွၵ်ႇမၼ်း ၶဝ်ၵေႃႈပၢႆႈမၼ်းဢႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈယူႇၵေႃႉလဵဝ်။ ဝၼ်းၼိုင်ႈမႃးၼႆႉ ၸင်ႇတေမီးၼၢင်းသုၸရႃႇ ၸႂ်ႉဢဝ်လုၵ်ႈၼွင်ႉမၼ်းမႃး ၵွပ်ႈပိူဝ်ႈမၼ်းဢထိထၢၼ်ႇဝႆႉတီႈတူၼ်ႈမႆႉၽေႃးထိၼၼ်ႉ တူၼ်ႈမႆႉယွင်ႇၼၼ်ႉ ဢထိထၢၼ်ႇဝႃႈ ၶႂ်ႈလႆႈလုၵ်ႈၸၢႆးဝႃႈ မၼ်းၵေႃႈသမ်ႉလႆႈလုၵ်ႈၸၢႆးတႄႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေဢဝ်ၵွၵ်းၶမ်းၼႆႉလႄႈ သႂ်ႇၶဝ်ႈ ယႃႇၵူႉ ၶဝ်ႈၼမ်ႉၼူမ်းၼၼ်ႉၼႃႇ ၶဝ်ႈတူမ်ႈၼမ်ႉၼူမ်းၼၼ်ႉ ဢဝ်မႃးၵၢပ်ႈ သမ်ႉမႃးႁၼ် ၸဝ်ႈၵေႃးတမႁဝ်း ၸဝ်ႈသိတ်ႉထတ်ႉထႁဝ်းၼၼ်ႉ ယသေႇသိတ်ႉထတ်ႉထႁဝ်းၼၼ်ႉ တိုၵ်ႉၼင်ႈယူႇလႄႈ ၶဝ်ၵေႃႈတူၵ်းၸႂ်ဝႃႈ ၵူၼ်းၸႂ်ႉမၼ်းၼႆႉ ၵူႈပွၵ်ႈၼႆႉ ဢမ်ႇႁၼ် ဢၼ်ၼႆႉ ၸိုဝ်ႈၵေႃႈ မၼ်းတေပဵၼ်ၽီတူၼ်ႈမႆႉၼႆႉ မၼ်းၸင်ႇလႆႈၼႅတ်ႈပွၵ်ႈၵႂႃႇႁွင်ႉ မႄႈလဵင်ႉမၼ်းၼႆႉလႄႈ မႄႈလဵင်ႉမၼ်းၵေႃႈ ၸင်ႇလႆႈမႃးလႄႈ ဢၼ်ၶဝ်ႈတူမ်ႈၼမ်ႉၼူမ်းၼၼ်ႉ ႁွင်ႉဝႃႈ ၶဝ်ႈယႃႇၵူႉၼၼ်ႉ ပေႃးဝႃႈမၼ်းသုင်းယဝ်ႉၼႆၵေႃႈ မၼ်းၵေႃႈဢထိထၢၼ်ႇၼႃႇ ၵမ်းၼႆႉ ပေႃးဝႃႈၵဝ်တေလႆႈပဵၼ်ပုတ်ႉထမၢၼ်ႇမၢၼ်ႇၼႆၸိုင် ဝၢတ်ႇဢၼ်ၵဝ် ၵွၵ်းၶမ်းဢၼ်ၵဝ်ၵိၼ်ယူႇၼႆႉ ယႃႇပေႁႂ်ႈမၼ်းလႆလူင်းဝႃႈ။ ပေႃးမၼ်းဢထိထၢၼ်ႇယဝ်ႉၼႆၵေႃႈ ၵွၵ်းၶမ်းၼႆႉလႆၶိုၼ်ႈၼႃႇ၊ ပေႃးလႆၶိုၼ်ႈၼႆၵေႃႈ ၸူမ်လူင်းၵႂႃႇၵႂႃႇသွၼ်ႉ ဢၼ်တီႈၵွၵ်းၶမ်း ဝၢတ်ႇၶမ်း ဢၼ်တီႈမီးဝႆႉသၢမ်ဢၼ် ဢၼ်ၸဝ်ႈၵၵုသၼ်ႇ ၵေႃးၼၵၼ်ႇ ၵတ်ႉသပၶဝ်ၵေႃႈ ဢထိထၢၼ်ႇမိူၼ်ၼၼ်ၼင်ႇၵဝ်ႇ။ ပေႃးဝႃႈမၼ်းၵႂႃႇသွၼ်ႉၼႆၵေႃႈ ပဵၼ်သီႇလုၵ်ႈၵေႃႈ ၵမ်းၼႆႉ ၶုၼ်ၼႃႇၵ ဢၼ်ယူႇၼႂ်းမိူင်းၼႃႇၵၼၼ်ႉ ၸင်ႇလႆႈဝႃႈ ဢေႃႈ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ပေႃႇၵိူတ်ႇၶိုၼ်ႈမႃးထႅင်ႈသူၼိုင်ႈယဝ်ႉၼႆ။ ပေႃးဝႃႈမၼ်းႁူႉၸိူင်ႉၼၼ်ၼႆ မၼ်းၵေႃႈသမ်ႉၶိုၼ်းသိုပ်ႇၼွၼ်းထႅင်ႈဝႃႈၼၼ် ၶုၼ်ၼႃႇၵၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ မၼ်းမီးႁႅင်းၸႂ်ယဝ်ႉၼႃႇ မၼ်းၸင်ႇလႆႈၸုၼ်ႉပႅတ်ႈသဵင်ႈသဵင်ႈ။ မၼ်းမႃးဝူၼ်ႉတူၺ်းလီလီဝႃႈ ဢဝ်သတိလႄႈသမႃႇထိ ဢဝ်သီႇလလႄႈသမႃႇထိ ဢွၼ်ႁူဝ် ဢၼ်ဝႃႈၼၼ်ႉ မၼ်းမိူၼ်ၼင်ႇ ဢဝ်မႆႉလိပ်းလႄႈမႆႉလိပ်းၼၼ်ႉ ထူဝ်းၵၼ်ၼေႃႈ လုၵ်ႉပဵၼ်ၾႆးလႆႈဝႃႈ။ ၵွပ်ႈပိူဝ်ႈမၼ်းလႆႈသမႃႇထိမႃးလူး။ ၵမ်းၼႆႉ ပေႃးဢဝ်သတိလႄႈ သမႃႇထိဢွၼ်ႁူဝ်ၼႆလႄႈ မႆႉလိပ်းလႄႈမႆႉၶႅင်ဝႃႈ မႆႉလိပ်းလႄႈမႆႉႁႅင်ႈဝႃႈ မႃးထူဝ်းၵၼ်ၵေႃႈ ဢမ်ႇလုၵ်ႉပဵၼ်ၾႆးဝႃႈ။ ၸင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼႆ မၼ်းလုၵ်ႉတီႈၼႆႈမႃး။ ၵမ်းၼႆႉ ၸင်ႇလႆႈဢဝ်ၺၢၼ်ႇပိင်ႇၺႃႇလႄႈ မႆႉႁႅင်ႈလႄႈမႆႉႁႅင်ႈ ပေႃးမၼ်းထူဝ်းၵၼ်ၵေႃႈ ႁူႉဝႃႈမၼ်းတေလုၵ်ႉပဵၼ်ၾႆးၼႆ။ ပေႃးပဵၼ်ၼၼ် လၢႆးဢၼ်တီႈမၼ်းသွၼ်မႃးၼႆႉ မၼ်းပဵၼ်လၢႆးသီႇလ သမႃႇထိ သတိၼၼ်ႉၼႃႇ၊ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇၼၼ်ႉၼႃႇ၊ မၼ်းဢမ်ႇၸႂ်ႈပဵၼ်ပုၼ်ႈတႃႇပုတ်ႉထၼႃႇ။ သင်ဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇပႆႇပွင်ႉမႃးၼႆၵေႃႈ သိၼ်သီႇလၼႆႉ ပိူၼ်ႈၵေႃႈမီးဝႆႉဢႃႈ၊ သမႃႇထိၼႆႉၵေႃႈမီးဝႆႉဢႃႈ။ ဝၢႆးသေ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ ၵႅၼ်ႇၸဝ်ႈၸင်ႇတေဢဝ် သီႇလလႄႈသမႃႇထိၼႆႉ မၼ်းၽႃၸွမ်းပိင်ႇၺႃႇ၊ ပိူၼ်ႈၸင်ႇတေႁွင်ႉဝႃႈ သီႇလသမႃႇထိၶွင်ပုတ်ႉထသႃႇသၼႃႇ။ ပေႃးဝႃႈ သီႇလလႄႈသမႃႇထိ မၼ်းၽႃၸွမ်း ၵိုၵ်းၸွမ်းပိင်ႇၺႃႇၼႆႉ ပွင်ႇဝႃႈ မၼ်းပဵၼ်သိၼ်သီႇလသမႃႇထိၶွင်ၼွၵ်ႈသႃႇသၼႃႇ။ ဢၼ်ၼႆႉ တေၵႂႃႇတီႈမႃး လွင်ႈတၢင်းမၸ်ႉၸျိမပတိပတႃႇၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ၵႅၼ်ႇၸဝ်ႈၵေႃႈ ၸင်ႇတေဢဝ်ၺၢၼ်ႇၼမ်းၼႃႈၵမ်းၼႆႉ။ မိူဝ်ႈလဵၵ်ႉလဵၵ်ႉၵေႃႈ မၼ်းယၢမ်ႈလႆႈၵမ်းၼိုင်ႈ၊ ယၢမ်ႈလႆႈၵတ်းယဵၼ်ၵမ်းၼိုင်ႈ ပႆႇမီးသြႃႇတိူဝ်ႉလႄႈ။ ၵမ်းၼႆႉ ပဵၼ်ၶၢဝ်းယၢမ်း ပိူၼ်ႈတိုၵ်ႉထႆၼႃးယူႇ၊ ၶုၼ်ႁေႃၶမ်းၵေႃႈ ပေႃးထိုင်ၶိင်ႇၵႃႈၶၢဝ်းယၢမ်း ပိူၼ်ႈထႆၼႃး ပိူၼ်ႈလူဝ်ႇဝၢၼ်ႇၸိူဝ်ႉၽၼ်းၼႆၵေႃႈ မၼ်းတေလႆႈမီး ပွႆးမီးလၢမ်း မိူၼ်ၼင်ႇမိူင်းထႆးပိူၼ်ႈႁဵတ်းၵၼ်မိူဝ်ႈလဵဝ်ၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ မၼ်းသမ်ႉတိုၵ်ႉပဵၼ်လုၵ်ႈဢွၼ်ႇယူႇလႄႈ ၵႂႃႇယူႇတီႈတူၼ်ႈမႆႉဝႃႈ။ ပေႃးဝႃႈမၼ်းၵႂႃႇၼင်ႈၵတ်းၵတ်းယဵၼ်ယဵၼ်ၼႆလႄႈ မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ မၼ်းၵေႃႈတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉဢွၼ်တၢင်း။ ပေႃးမၼ်းတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇဢွၼ်တၢင်း မၼ်းၵေႃႈယူႇၵတ်းၵတ်းယဵၼ်ယဵၼ် တူၺ်းၵႂႃႇႁႂ်ႈမၼ်းပဵၼ်သၽႃႇဝ။ ဢီႈသင်တီႈမၼ်းၵိူတ်ႇၶိုၼ်ႈမႃးၼႆႉ ၵေႃႈႁႂ်ႈမၼ်းပဵၼ်သၽႃႇဝၶွင်မၼ်း။ လူမ်းမႃး လိၼ်ၼႃႇ ၾႆးဢႃႇ ၼမ်ႉမႃး မၼ်းၵိူတ်ႇၶိုၼ်ႈမႃးၼႂ်းတူဝ်ၼႂ်းၸႂ်ၼႆႉၵေႃႈ မၼ်းၵေႃႈဢမ်ႇမူၼ်ႉသင် ယူႇၵတ်းၵတ်းယဵၼ်ယဵၼ်ဝႆႉၸိူင်ႉၼၼ်။ မၼ်းၵေႃႈသမ်ႉၶုၵ်းၸႂ်လႆႈလႄႈ ဢထိထၢၼ်ႇဢႃႈ မိူဝ်ႈလိူၼ် 6 မႂ်ႇ 14 ၶမ်ႈ မိူဝ်ႈၸမ်တႃဝၼ်းတူၵ်း မိူၼ်ၶၢဝ်းယၢမ်းဢၼ်ႁဝ်းႁဵတ်းၵၢၼ်တြႃးၵၼ်မိူဝ်ႈလဵဝ်ၼႆႉ။ ၵေႃႈၼႆႉ မၼ်းၸင်ႇလႆႈၵႂႃႇႁၼ်တီႈၵႂႃႇဢဵၼ်းၼၼ်ႉ ၼင်ႈတီႈတူၼ်ႈမႁႃႇပေႃးထိ တူၼ်ႈမႆႉၺွင်ႇၼၼ်ႉ။ ၵေႃႈၼႆႉ သေႃးထိယၽၢမ်းၼၼ်ႉ သေႃးထိယပုင်ႇၼႃးၼၼ်ႉ ၸင်ႇလႆႈဢဝ်ယႃႈၶႃးၼၼ်ႉၼႃႇ မႃးလူႇပၼ်မၼ်း။ မၼ်းၵေႃႈဢဝ်ၵႂႃႇသိူဝ်ႇ ပေႃးၵႂႃႇသိူဝ်ႇၵေႃႈ ၼင်ႈဢထိထၢၼ်ႇဝႆႉၵမ်းလဵဝ်ဝႃႈ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် လုပ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ သီႇ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထ ဢၼ်ဝႃႈၼႆႉ ၵဝ်တေဢမ်ႇလုၵ်ႉတီႈၼႆႈ။ မီးလွင်ႈတၢင်းဢထိထၢၼ်ႇဝႆႉၸိူင်ႉၼႆ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃး ပေႃးမၼ်းၼင်ႈၼႂ်းပထမယၢမ်းယဝ်ႉၼႆၵေႃႈ ဢဝ်တင်ႈတႄႇ 6 မူင်း တေႃႇထိုင်ၸမ်တဵင်ႈၶိုၼ်းၼၼ်ႉၵေႃႈ ႁဝ်းဝႃႈ မွၵ်ႈၵႃႈ 6 မူင်း တေႃႇထိုင် 10 မူင်း 11 မူင်း ၸိူင်ႉၼႆၵေႃႈ ပေႃးဝႃႈမၼ်းမႃးၼင်ႈမႁႃႇပရိၼ်ႇယဝ်ႉၼႆၵေႃႈ ၼင်ႈၶႃၶတ်းၽဵတ်ႉ ၼင်ႈမႁႃႇပရိၼ်ႇယဝ်ႉၼႆၵေႃႈ မိူၼ်ၼင်ႇၽြႃးႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼႃႇ ၼင်ႈမႁႃႇပရိၼ်ႇၼႆႉ ပဵၼ်ၸိူင်ႉၼႆ။ ပေႃးပဵၼ်ၸိူင်ႉၼၼ်မႃးၼႆၼႆႉ ၵမ်းပေႃးယဝ်ႉ ၶုၵ်းၸႂ်လႆႈလုၵ်ႈ၊ ၵမ်းပေႃးယဝ်ႉ ၶုၵ်းၸႂ်လႆႈမေး၊ ၵမ်းပေႃးၶုၵ်းၸႂ်လႆႈ ပေႃႈမႄႈ ၵမ်ႉၶုၵ်းၸႂ်လႆႈဝၢၼ်ႈမိူင်း ပေႃႇမႃးတိၵ်းတိၵ်းဝႃႈ မၼ်းၶုၵ်းၸႂ်လႆႈဢၼ်လႂ်သေဢၼ် ပေႃးမၼ်းပေႃႇမႃးသေတႃႉၼႆၵေႃႈ မၼ်းၸဝ်ႈၵေႃႈၸုၼ်ႉတိၵ်းတိၵ်းဢႃႈ။ ပေႃးၶုၵ်းၸႂ်လႆႈႁိူၼ်းၵေႃႈ ဢမ်ႇမီးႁိူၼ်း၊ ၶုၵ်းၸႂ်လႆႈမိူင်းၵေႃႈ ဢမ်ႇမီးမိူင်း။ သေတီႈႁဝ်းပေႃးဢမ်ႇမီးၽႂ် ႁဝ်းပေႃးတင်ႈၸႂ်တင်ႈၶေႃးပၢႆႈဢွၵ်ႇမႃး လုၵ်ႈၵေႃႈဢမ်ႇမီးယဝ်ႉဢႃႈ၊ မေးၵေႃႈဢမ်ႇမီးယဝ်ႉဢႃႈ၊ ပေႃႈၵေႃႈဢမ်ႇမီးယဝ်ႉဢႃႈ၊ မႄႈၵေႃႈဢမ်ႇမီးယဝ်ႉဢႃႈ၊ ဝၢၼ်ႈမိူင်းၼၼ်ႉၵေႃႈ မၼ်းဢမ်ႇမီးယဝ်ႉဢႃႈ။ ပေႃးဝူၼ်ႉၸိူင်ႉၼၼ်တိၵ်းတိၵ်းယဝ်ႉၼႆ ၸဵပ်းၼႆႉ မၼ်းၵိူတ်ႇၶိုၼ်ႈမႃးဢႃႈ။ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉဢႃႈ၊ ၵေႃႉၼိုင်ႈတိုတ်ႉၽၢႆႇၶႂႃ ၵေႃႉၼိုင်ႈတိုတ်ႉၽၢႆႇသၢႆႉဝႃႈ၊ တိုတ်ႉၶႃၶႂႃ ၶႃသၢႆႉ၊ တိုတ်ႉမိုဝ်းသၢႆႉမိုဝ်းၶႂႃၼႆႉ မိူၼ်ၼင်ႇတိုတ်ႉပေႃးတေထွတ်ႇဢွၵ်ႇဝႃႈ။ ယဝ်ႉၵေႃႈ မိူၼ်ၼင်ႇပၼ်ႇဢၼ်ႁဝ်းသၵ်ႉၽႃႈသၵ်ႉၶူဝ်းၼၼ်ႉၼႃႇ၊ မၼ်းဢမ်ႇၸႂ်ႈၵေႃႉလဵဝ်ၼႃႇ၊ သီႇၵေႃႉဝႃႈ ၸွႆႈၵၼ်ပၼ်ႇၼၼ်ႉ၊ တၢင်းၸဵပ်းဢၼ်မၼ်းပၼ်ႇၼၼ်ႉ။ ၵေႃႈၼႆသမ်ႉ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉလႄႈ ဝႅၵ်ႇမၼ်း ၵႂႃႇဢဝ်ၽႃႉမိတ်ႈထိူဝ်ၸွမ်း ၵူၼ်ႈၸွမ်းၶႃ ဢဝ်ၵႂႃႇႁၢင်ႈၽႆးဝႃႈ။ တၢင်းသႅပ်ႇတၢင်းမဵတ်း ၸဵပ်းတၢင်းဢၼ်ဝေႇတၼႃႇ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းၸဝ်ႈၵေႃႈဝူၼ်ႉဝၢင်း မၼ်းဢမ်ႇၸႂ်ႈၶွင်ႁဝ်းဢီႈၸိူဝ်းလွင်ႈ။ မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ မၼ်းပဵၼ်ဢတ်ႉတၼွၵ်ႈၵဝ်းၼႃႇ မိူဝ်ႈမၼ်းပႆႇၸဵပ်းလိူဝ်တႄႉ။ ၵေႃႈၼႆ ထိုင်တီႈမိူဝ်ႈၸဵပ်းမႃးယဝ်ႉၼႆႉ ဢတ်ႉတၼႂ်းၵဝ်းၼႆႉ ၶႃၸဵပ်း တူဝ်ၸဵပ်း ၸႂ်ၸဵပ်း ဢူဝ်ႈ ၸိူဝ်းၼႆႉ မၼ်းၵေႃႈဢဝ်ၸႂ်ယူႇတူၺ်း ပဵၼ်မၸ်ႉၸျိမ တူၺ်းတီႈဢၼ်ထၢတ်ႈႁူႉၼၼ်ႉ ယူႇၵၢင်ၵၢင် မၼ်းၵႂႃႇၸွမ်းပူၼ်ႉ ၵူႈပွၵ်ႈၼႆႉ မၼ်းၵႂႃႇၸွမ်း ၵူႈပွၵ်ႈမၼ်းသမ်ႉပွႆႇပႅတ်ႈ။ မၸ်ႉၸျိမၼႆႉ ပွင်ႇဝႃႈ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် မၼ်းၽုတ်းပေႃႇမႃးၵမ်းလႂ် ၵမ်းလႂ်ၼႆၵေႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး ဝူၼ်ႉဝၢင်းပဵၼ်ဢၼတ်ႉတၼၼ်ႉၼႃႇ။ ပေႃးတေဝႃႈမၼ်းၵေႃႈ ၵေႃႈၼႆ ပေႃးပထမယၢမ်းမႃးယဝ်ႉၼႆၵေႃႈ ဝေႇတၼႃႇၼႆႉ လူႉပႅတ်ႈဝႃႈ ႁၢႆပႅတ်ႈမူတ်းမူတ်းဝႃႈ မိူၼ်ၼင်ႇၼမ်ႉထွင်ႈၵေႃႈဝႃႈ။ ပေႃးဝႃႈလူႉပႅတ်ႈမူတ်းယဝ်ႉၼႆၵေႃႈ တိပၸၵ်ႉၶုၺၢၼ်ႇ ဢေႃႈ ပိူၼ်ႈႁွင်ႉဝႃႈ ဢေႃႈ ၼႂ်းၺၢၼ်ႇသၢမ်ပိူင်ၼၼ်ႉ တိပၸၵ်ႉၶုၺၢၼ်ႇ ပႆႇၸႂ်ႈတိူဝ်ႉ။ ၺၢၼ်ႇဢၼ်ဝူၼ်ႉၶိုၼ်းလႆႈတၢင်းလင်ၼၼ်ႉ မၼ်းၵိူတ်ႇပဵၼ်သင်မႃး လုၵ်ႉတီႈလႂ်မႃး တူဝ်ၸဝ်ႈၵဝ်ႇ ႁၼ်ၵူၺ်းဢမ်ႇၵႂႃးၼႆၵေႃႈ ႁၼ်ထိုင် ၽီၵေႃႉလႂ် သၢင်ၵေႃႉလႂ် သတ်ႉတဝႃႇၵေႃႉလႂ် လုၵ်ႉတီႈလႂ်မႃး ပေႃႇၵိူတ်ႇၶိုၼ်ႈမႃးပဵၼ်ၸိူင်ႉႁိုဝ်ၼႆ ၼႂ်းဢတိၵ်ႈၵႃႇလပူၼ်ႉမႃးၼႆႉ ႁူႉလႆႈသဵင်ႈသဵင်ႈဝႃႈ။ ၵမ်းၼႆႉ ထိုင်တီႈတုတိယယၢမ်းမႃးၼႆႉ တဵင်ႈၶိုၼ်းတေႃႇထိုင်မွၵ်ႈၵႃႈ 3 မူင်းၸိူင်ႉၼႆ 11 မူင်းတေႃႇထိုင် 3 မူင်းၸိူင်ႉၼႆ ႁွင်ႉဝႃႈ တုတိယယၢမ်းၼၼ်ႉ သမ်ႉလႆႈၸၵ်ႉၶု လႆႈတႃတိပ်ႉဝႃႈ တိပ်ႉပၸၵ်ႉၶုၺၢၼ်ႇဝႃႈ သမ်ႉႁူႉလႆႈတႃၽီၼၼ်ႉၼႃႇ။ ၵူၼ်းၵေႃႉၼႆႉ ပေႃးတၢႆသမ်ႉ တေၵႂႃႇၵိူတ်ႇတီႈလႂ် ယူႇတီႈလႂ် ၽီၵေႃႉၼႆႉ ယူႇတီႈလႂ် မၼ်းသမ်ႉႁဵတ်းသင်လႄႈ မၼ်းၵႂႃႇပဵၼ်မႃးၼႆၵေႃႈ ႁူႉၶိုၼ်းသဵင်ႈသဵင်ႈဝႃႈ ယူႇတီႈလႂ်ၵေႃႈ တိပ်ႉပၸၵ်ႉၶုၺၢၼ်ႇၼၼ်ႉ။ ၵမ်းၼႆႉထိုင် တတိယယၢမ်းမႃးယဝ်ႉၼႆၵေႃႈ ၸမ်မိူင်းလႅင်းမႃးယဝ်ႉၼႆၵေႃႈ ဢသဝၵ်ႉၶယၺၢၼ်ႇဝႃႈ ဢသဝ 1500 ၼႆႉ ၵွႆပႅတ်ႈ တတ်းပႅတ်ႈၵိလေႇသႃႇလႄႈ ၶိုၼ်ႈမႃးပဵၼ်သမ္မႃႇသမ္ပုတ်ႉထ။ ပေႃးၶိုၼ်ႈမႃးပဵၼ်သမ္မႃႇသမ်ႇပုတ်ႉထယဝ်ႉၼႆ မၼ်းၸင်ႇတေဢိုၼ်ၼႂ်းၸႂ်ႁင်းၵူၺ်းဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ဢဝိၸ်ႉၸႃႇၼႆႉၵေႃႈ ပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ၊ ပတ်ႉၸယႃႇ လႅၵ်ႈလၢႆႈၶၢႆႉၵႂႃႇ ၵႃႈဝႃႈၵႃႈပဵၼ်၊ သင်ႇၶႃႇရ လႅၵ်ႈလၢႆႈ ၽဝၼိုင်ႈယဝ်ႉ ၽဝၼိုင်ႈ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁဵတ်းပွၵ်ႈ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼၼ်ႉလႄႈ ထိုင်တီႈပဵၼ်ၼၼ်ႉမႃးၼႆႉ မၼ်းၸဝ်ႈၵေႃႈ ၸင်ႇတေယူႇတီႈၼၼ်ႈ ၼႂ်းၶၢဝ်းတၢင်း သူၺ်ႇဝိမုတ်ႉတိယူႇ ၼႂ်းၶၢဝ်းတၢင်း 7 ဝၼ်း သမ်ႉၵႂႃႇယၵ်ႉ တူၺ်းတီႈဢၼ်တႅၼ်းမၼ်းၸဝ်ႈယူႇၼၼ်ႉ 7 ဝၼ်း၊ ၸုၵ်းယူႇ 7 ဝၼ်း၊ ၽၢႆႇသၢင်းၸႅၼ်ႇယူႇ 7 ဝၼ်း၊ ၵႂႃႇယူႇတီႈတူၼ်ႈမႆႉႁုင်းယူႇ 7 ဝၼ်း၊ ယူႇၼႂ်းႁိူၼ်းၵႅဝ်ႈယူႇ 7 ဝၼ်း၊ သမ်ႉၵႂႃႇယူႇတီႈၾင်ႇၼမ်ႉ တူၼ်ႈမၢၵ်ႇၵႅင်း တူၼ်ႈမၢၵ်ႇၶၢမ်ၼၼ်ႉ မုၼ်ၸလိၼ်းၼႆႉၼႃႇ ၼႂ်းသတ်ႉတႁႃႉတင်းၸဵတ်းၼၼ်ႉ ဢၼ်ၼၼ်ႉၵေႃႈ သမ်ႉယူႇ 7 ဝၼ်း ၽူၼ်သမ်ႉတူၵ်းမႃးၼႆႉ ၼႆႉ ၶုၼ်ၼႃႇၵႃးၼႆႉ ၸင်ႇတေၶိုၼ်ႈမႃးလႄႈ မႃးႁႄႉမၼ်းဝႆႉ မႃးဢဝ်ဢၼ်တီႈႁွၼ် ဢၼ်တီႈယူႇတၢင်းမိူၼ်ၵႆႇၼၼ်ႉၼႃႇ ဢၼ်တီႈမၼ်းယူႇတၢင်းတႂ်ႈၶေႃးၼႆႉ ဢဝ်မႃးႁူမ်ႇဝႆႉဝႃႈ။ ပေႃးပဵၼ်ၼႃႇၵႃးတူဝ်ၽူႈၼႆႉ မၼ်းတေမီးႁွၼ်ဝႃႈ၊ ပေႃးပဵၼ်တူဝ်မႄႈ မၼ်းမီးႁွၼ်ဝႃႈ။ မႃးႁႄႉဝႆႉၸိူင်ႉၼၼ် ဢဝ်ႁူဝ်ႁႄႉတႄႉ ဢမ်ႇၸႂ်ႈ။ မိူၼ်ၵႆႇၼၼ်ႉၼႃႇ ဢဝ်တီႈဢၼ်ၵၢင်မၼ်းၼၼ်ႉၼႃႇ ၵၢင်လႅင်လႅင်မၼ်းၼၼ်ႉၼႃႇ ႁႄႉဝႃႈ။ ပေႃးပဵၼ်ၼၼ်မႃး ၼႂ်းၶၢဝ်းတၢင်း 7 ဝၼ်း 7 တီႈယဝ်ႉၼႆၵေႃႈ ၼႂ်း 48 ဝၼ်းၼၼ်ႉ ပေႃးပဵၼ်ၼၼ်မႃးယဝ်ႉၼႆ မၼ်းၸဝ်ႈၸင်ႇတေမႃးဝူၼ်ႉၶူၼ်ႉၶႆႈၼႂ်းပတိၸ်ႉၸသမုပ်ႉပၢတ်ႈ သၢႆၵိူတ်ႇသၢႆလပ်းၼၼ်ႉ ဢဝိၸ်ႉၸႃႇ ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ၸႃႇတိ ၸရႃႇ မရၼ။ ဢၼ်ၼႆႉၵေႃႈ ပိူဝ်ႈဢဝိၸ်ႉၸႃႇ မၼ်းၸင်ႇတေပဵၼ် သင်ႇၶႃႇရ၊ ၵွပ်ႈပိူဝ်ႈမီးသင်ႇၶႃႇရၼႆႉ မၼ်းၸင်ႇတေပဵၼ် မီးမႃးဝိၺ်ႇၺၢၼ်ႇ၊ ၵွပ်ႈပိူဝ်ႈမီးဝိၺ်ႇၺၢၼ်ႇၼႆႉ ၸင်ႇတေမီးၼၢမ်ႇရုပ်ႈ၊ ၵွပ်ႈပိူဝ်ႈ ႁဵတ်ႇၼၢမ်ႇရုပ်ႈၼၼ်ႉ ဢၵျွင်းၼၢမ်ႇရုပ်ႈၼႆႉ မၼ်းၸင်ႇတေမီးသလႃႇယတၼ။ ၵွပ်ႈပိူဝ်ႈမီးသလႃႇယတၼၼႆ ၸင်ႇတေမီးၽတ်ႉသ။ ယွၼ်ႉပိူဝ်ႈမီးၽတ်ႉသၼႆ ၸင်ႇတေမီးဝေႇတၼႃႇ။ ယွၼ်ႉပိူဝ်ႈဝႃႈမီးဝေႇတၼႃႇ ၸင်ႇတေမီးတၼ်ႇႁႃႇ။ ယွၼ်ႉပိူဝ်ႈဝႃႈမီးတၼ်ႇႁႃႇ ၸင်ႇတေမီးဢုပႃႇတၢၼ်ႇ။ ယွၼ်ႉပိူဝ်ႈမီးဢုပႃႇတၢၼ်ႇၼႆ ၸင်ႇတေမီးၵမ်ႇ ၽဝ ၸႃႇတိ ၸရႃႇ မရၼ။ ၼႆႉမၼ်းႁဵတ်ႇတၢမ်းတၢမ်းၵၼ်ၵႂႃႇ။ ၼႆႉပဵၼ်သၢႆၵိူတ်ႇသၢႆလပ်း။ ၵေႃႈၼႆ ထိုင်တီႈ ဢဝိၸ်ႉၸႃႇၼိရူဝ်ႇထူဝ်ႇ သင်ႇၶႃႇရၼိရူဝ်ႇထႃႇၼႆႉ ပေႃးဝႃႈလပ်းဢဝိၸ်ႉၸႃႇလႆႈ သင်ႇၶႃႇရၼႆႉလပ်းၵႂႃႇ။ သင်ႇၶႃႇရၼိရူဝ်ႇထူဝ်ႇ ဝိၺ်ႇၺၢၼ်ႇၼိရူဝ်ႇထႃႇ ပေႃးလပ်းသင်ႇၶႃႇရလႆႈၵေႃႈ မၼ်းလပ်းဝိၺ်ႇၺၢၼ်ႇလႆႈၵႂႃႇ။ ဝိၺ်ႇၺၢၼ်ႇၼိရူဝ်ႇထူဝ်ႇ ၼၢမ်ႇရုပ်ႈၼိရူဝ်ႇထႃႇ ပေႃးလပ်းၸႂ်လႆႈယဝ်ႉၼႆၵေႃႈ မၼ်းၵေႃႈလပ်းၼၢမ်ႇရုပ်ႈၵႂႃႇ။ ၼႃႇမရူႇပင်ႇၼိရူဝ်ႇထူဝ်ႇ သလႃႇယတၼၼိရူဝ်ႇထႃႇၼႆႉ ပေႃးဝႃႈလပ်းရုပ်ႈၼၢမ်ႇလႆႈယဝ်ႉၼႆၵေႃႈ မၼ်းၵေႃႈလပ်းသလႃႇယတၼ။ သလႃႇယတၼၼိရူဝ်ႇထူဝ်ႇ ပေႃးသလႃႇယတၼၼိရူဝ်ႇထူဝ်ႇၼၼ်ႉ လပ်းၵႂႃႇယဝ်ႉၼႆၵေႃႈ ၽတ်ႉသၼိရူဝ်ႇထူဝ်ႇ ပေႃးဝႃႈလပ်းၽတ်ႉသၼိရူဝ်ႇထူဝ်ႇလႆႈယဝ်ႉၼႆၵေႃႈ လပ်းဝေႇတၼႃႇၼိရူဝ်ႇထႃႇ။ မၼ်းပဵၼ်သၢႆၵိူတ်ႇသၢႆလပ်းသၢႆ ပေႃးဝႃႈဝေႇတၼႃႇၼိရူဝ်ႇထူဝ်ႇ တၼ်ႇႁႃႇၼိရူဝ်ႇထႃႇ တၼ်ႇႁႃႇၼိရူဝ်ႇထူဝ်ႇ ဢုပႃႇတၢၼ်ႇၼိရူဝ်ႇထႃႇ ဢုပႃႇတၢၼ်ႇၼိရူဝ်ႇထူဝ်ႇ ၵမ်ႇမၼိရူဝ်ႇထူဝ်ႇ ၼိရူဝ်ႇထႃႇၼႆႉ ပေႃးဝႃႈလပ်းၸႂ်တၼ်ႇႁႃႇဢုပႃႇတၢၼ်ႇယဝ်ႉၼႆၵေႃႈ ၵၢမ်ႇဢၼ်ဝႃႈၼၼ်ႉ ၵုသူဝ်ႇၵၢမ်ႇၵေႃႈဢမ်ႇမီး ဢၵုသူဝ်ႇၵၢမ်ႇၵေႃႈဢမ်ႇမီး။ ဢၵုသူဝ်ႇၵၢမ်ႇၼႆႉ ၵၢမ်ႇတႃႇတေတူၵ်းၵႂႃႇဢပႄႇသီႇၽုမ်ႇၼႆႉ၊ ၵုသူဝ်ႇၵၢမ်ႇၼႆႉ တႃႇတေပဵၼ်ၵူၼ်းလႄႈပဵၼ်ၽီ။ ၵၢမ်ႇသႂ်ဢၼ်ဝႃႈၼၼ်ႉ သမ်ႉပဵၼ်တႃႇတေပဵၼ်သင် ရူႇပ ဢရူႇပ။ ၵၢမ်ႇဢၼ်ၼႆႉၵေႃႈလပ်းပႅတ်ႈ။ ပေႃးလပ်းၵၢမ်ႇၼႆႉပႅတ်ႈယဝ်ႉၼႆၵေႃႈ ဢၸႃႇတိ ဢၸရႃႇ ဢမရၼ မၼ်းၸဝ်ႈၸင်ႇတေမႃးဝူၼ်ႉၼႂ်းပတိၸ်ႉၸသမုပ်ႉပၢတ်ႈၼႆႉၵေႃႈ ထိုင်တီႈဝူၼ်ႉၶူၼ်ႉၶႆႈတူၺ်းလီလီယဝ်ႉၼႆ မၼ်းၸဝ်ႈၸင်ႇတေ ဢၼ်ႁဝ်းဝႃႈမႃးတင်ႈတႄႇငဝ်ႈၼၼ်ႉၼႃႇ ဢေႃႈ တြႃးၼႆႉၵေႃႈဢမ်ႇႁေႃးယဝ်ႉဢႃႈ မၼ်းလိုၵ်ႉလမ်ႇၵမ်ႇၽီႇၼႃႇ။ ၵူၼ်းယူဝ်းယူဝ်းထမ်ႇမတႃႇၼႆႉ မၼ်းတေထွမ်ႇၶဝ်ႈၸႂ်ၵေႃႈ မၼ်းဢမ်ႇပဵၼ်လႆႈၼႆ။ ၵေႃႈၼႆ ၶုၼ်သၢင်ၼႆႉ ၸင်ႇတေလူင်းမႃးၼႆႉ မႃးၽိတ်ႈပၢင်းဝႃႈ ဢေႃႈ ၸဝ်ႈႁဝ်း ၵၢၼ်သၢင်ႈပႃႇရမီႇမႃး ၼႂ်းၶၢဝ်းတၢင်းႁိုင် ၼႂ်းၶၢဝ်းတၢင်းသီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇၸဝ်ႈႁဝ်းႁင်းၵူၺ်းလူး၊ ပုၼ်ႈတႃႇဝေႇၼေယျသတ်ႉတဝႃႇၼၼ်ႉ ပေႃးတေလႆႈထွမ်ႇထမ်းတြႃးၽြႃးပဵၼ်ၸဝ်ႈၼႆႉ ၸဝ်ႈႁဝ်းယိူင်းဢၢၼ်း ၸဝ်ႈႁဝ်းၼႆႉ မၼ်းဢမ်ႇၸႂ်ႈယိူင်းဢၢၼ်းၵေႃႉလဵဝ်လူး ၼႆဝႃႈ။ ဝႆႉၸႂ်ဝႃႈ ႁေႃးပၼ်တြႃးၵူၼ်းတႃႇသႅၼ်ၵေႃႉၼႆၵေႃႈ ပေႃးၵူၼ်းပွင်ႇၸႂ်ၵႂႃႇၵေႃႉၼိုင်ႈၵေႃႈ ဢၼ်ၼၼ်ႉပဵၼ်ၼမ်ႉမျၢတ်ႈယဝ်ႉဝႃႈ။ ဢမ်ႇၸႂ်ႈဝႃႈ လူဝ်ႇပွင်ႇသဵင်ႈသဵင်ႈဝႃႈ ၼႂ်းသႅၼ်ၵေႃႉၼႆႉ ၶိုဝ်းပွင်ႇ ၼႂ်း 90,000 90,000 999 ၵေႃႉၼႆႉ ဢမ်ႇပွင်ႇၵေႃႈ ဢမ်ႇပဵၼ်သင်ဝႃႈ။ ပေႃးမၼ်းပွင်ႇၵေႃႉလဵဝ်ၵေႃႈ ဢၼ်ၼၼ်ႉပဵၼ်ၼမ်ႉမျၢတ်ႈယဝ်ႉဝႃႈ။ ပဵၼ်ၽွၼ်းလီယဝ်ႉဝႃႈ မၼ်းဢမ်ႇၸႂ်ႈလူဝ်ႇပွင်ႇသဵင်ႈသဵင်ႈဝႃႈ။ ၵမ်းၼႆႉ မၼ်းၸဝ်ႈၸင်ႇတေ မၢင်ၵေႃႉၵေႃႈ မၼ်းမိူၼ်ၽုၼ်ႇ မၢင်ၵေႃႉၵေႃႈ ၽုၼ်ႇမၼ်းၶဝ်ႈလိုၵ်ႉ မၢင်ၵေႃႉၵေႃႈ မၼ်းၶဝ်ႈလိုၵ်ႉၼႆၵေႃႈမီး။ ၵူၼ်းၼႆႉၵေႃႈ မၼ်းၵေႃႈတေဢမ်ႇမိူၼ်ၵၼ်သဵင်ႈသဵင်ႈ မၼ်းၵေႃႈမီးလၢႆသႅၼ်းလၢႆပၢၼ် ၼႆဝႃႈ။ မၼ်းဢမ်ႇၸႂ်ႈဝႃႈ တေၼူၵ်ႇၼႃၵၼ်ၵူႈၵေႃႉၼင်ႇၵဝ်ႇ ၼႆဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇတေမႃးဝူၼ်ႉတူၺ်း ဢဝ်လွၵ်ႇဝူဝ်ၼႆႉ ပဵၼ်ပိူင်တႅၵ်ႈမၼ်းၼၼ်ႉၼႃႇ။ လွၵ်ႇဝူဝ် ထၢင်ႇလူင်ၼိုင်ႈၼၼ်ႉ မၼ်းပေႃးၽုတ်းဢွၵ်ႇမႃးၼိူဝ်ၼမ်ႉယဝ်ႉဝႃႈ။ ပေႃးဝႃႈဝၼ်းမိူဝ်ႈၽုၵ်ႈမႃးၼႆႉ ပေႃးဝႃႈလႅတ်ႇသွင်ႇယဝ်ႉၼႆၵေႃႈ ႁူႉဝႃႈမၼ်းတေၵီႈၵမ်းလဵဝ်ဝႃႈ။ ဢၼ်ၼႆႉ ပုၵ်ႉၵူဝ်ႇၵေႃႉၼိုင်ႈဝႃႈ။ ပုၵ်ႉၵူဝ်ႇထူၼ်ႈသွင်ၼၼ်ႉၼႆႉ မၼ်းတိုၵ်ႉယူႇၼႂ်းၼမ်ႉယူႇဝႆႉလႄႈ မၼ်းႁႃတေၽုတ်းၶိုၼ်ႈမႃး မိူၼ်မိူဝ်ႈၽုၵ်ႈၵူၺ်းဝႃႈ။ ပေႃးမိူဝ်ႈႁိုဝ်းမိူဝ်ႈၼိုင်ႈမႃးၼႆႉၵေႃႈ မၼ်းၵေႃႈၸၢင်ႈၵီႈယူႇဝႃႈ။ မွၵ်ႇမူဝ်ထူၼ်ႈသၢမ်ၼၼ်ႉ မၼ်းတိုၵ်ႉၶိုၼ်ႈမႃးယူႇၼႂ်းၵၢင်မၼ်းယူႇလႄႈ ထၢင်ႇလၢႆဝၼ်း 3 ဝၼ်း 7 ဝၼ်းႁႃႉၼႆႉ မၼ်းတေၽုတ်းၶိုၼ်ႈမႃးၼိူဝ်ၼမ်ႉၼႆလႄႈ ပေႃးမၼ်းၺႃးလႅတ်ႇၵေႃႈ မၼ်းတေၵီႈယူႇဝႃႈ။ မွၵ်ႇမူဝ်မၢင်ဢၼ်ၼၼ်ႉၼႆႉ မၼ်းၵွႆႈၵွႆႈၽုတ်းမႃးယဝ်ႉ မၼ်းပူၼ်ႉၼိူဝ်ၵူမ်ႇမႃးယဝ်ႉဝႃႈ။ သင်ဝႃႈ ပႃၶဝ်ဢမ်ႇဢဝ်ၵိၼ်ၼႆၵေႃႈ မၼ်းတေၽုတ်းၶိုၼ်ႈၼင်ႇၵဝ်ႇဝႃႈ။ ဝႆႉၸႂ်မိူၼ်ၸိူင်ႉၼၼ်ဝႃႈ။ ပုၵ်ႉၵူဝ်ႇၼႆႉ မၼ်းမီးယူႇသီႇၵေႃႉဝႃႈ။ ပုၵ်ႉၵူဝ်ႇၼႆႉသီႇၵေႃႉၼႆႉ ပေႃးဝႃႈလႆႈထွမ်ႇတြႃး ၽြႃးပဵၼ်ၸဝ်ႈ ယင်းဢမ်ႇပႆႇသုတ်းတိူဝ်ႉၼၼ်ႉ မၼ်းမိူၼ်ၼင်ႇ ၼွၵ်ႇဝူဝ်တီႈ ပႂ်ႉထႃႈလႅတ်ႇသွင်ႇလႆႈဝႃႈ။ ပေႃးဝႃႈလႅတ်ႇသွင်ႇၵေႃႈ ၵီႈၵမ်းလဵဝ်ဝႃႈ။ ပေႃးဝႃႈလႆႈထွမ်ႇတြႃးယဝ်ႉၼႆၵေႃႈ ၵီႈၵမ်းလဵဝ်ဝႃႈ။ ဢၼ်ၼႆႉပဵၼ်ပုၵ်ႉၵူဝ်ႇ ထွမ်ႇတြႃးဢမ်ႇပႆႇသုတ်းၵေႃႈ လႆႈတြႃးၵႂႃႇၼၼ်ႉၼႃႇ။ ဢၼ်ၼႆႉၵေႃႈမီးဝႃႈ။ ပုၵ်ႉၵူဝ်ႇမၢင်ၵေႃႉၼၼ်ႉၼႆႉ ထွမ်ႇတြႃးပေႃးသုတ်းၵွၼ်ႇဝႃႈ ၸင်ႇတေလႆႈဝႃႈ။ ပေႃးဢမ်ႇသုတ်းၵေႃႈ ဢမ်ႇပႆႇလႆႈတိူဝ်ႉဝႃႈ။ တိုၼ်းထွမ်ႇတိုၼ်းဝူၼ်ႉ တိုၼ်းထွမ်ႇတိုၼ်းဝူၼ်ႉ မိူၼ်ၸဝ်ႈသႃႇရိပုတ်ႉတရႃႇၼၼ်ႉၼႃႇ။ ၼွင်ႉမၼ်းမႃးထၢမ် ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးပၼ်ၼႆလႄႈ ၸဝ်ႈသႃႇရိပုတ်ႉတရႃႇၵေႃႈ ဢဝ်လွင်ႈတၢင်းဢၼ်တီႈၽြႃးပဵၼ်ၸဝ်ႈႁေႃးပၼ်ၼွင်ႉမၼ်းၼႆလႄႈ မၼ်းၵေႃႈဢဝ်ၶဝ်ႈဢူၵ်းၶဝ်ႈၸႂ်လႄႈ ပဵၼ်ရႁၢၼ်းတႃႇၵႂႃႇၼၼ်ႉ ၸဝ်ႈသႃႇရိပုတ်ႉတရႃႇၼၼ်ႉ။ ၵူၺ်းၵႃႈ မၼ်းလႆႈထွမ်ႇလႆႈယိၼ်း ၼႂ်းသဵတ်ႈၸႃႇတြႃး ၸဝ်ႈဢသၸ္ၸိမလၢတ်ႈၼႆႉၵေႃႈ ပေႃးပဵၼ်သေႃးတႃႇပၼ်ႇဢွၼ်တၢင်းဢဝ်လူး။ ဢၼ်ၼႆႉၵေႃႈ ပဵၼ်ပုၵ်ႉၵူဝ်ႇ တီႈဢၼ်ႁၼ်လႆႈတြႃးဝႆးၼႃႇ။ မၢင်ၵေႃႉၼႆႉ မၼ်းၼၼ်ႉၼႃႇလူး ပေႃးမႃးထွမ်ႇႁဝ်းၵေႃႈ ပဵၼ်ရႁၢၼ်းတႃႇႁဝ်းၵေႃႈမီးၼႃႇ။ ၵွပ်ႈပိူဝ်ႈၸဝ်ႈသႃႇရိပုတ်ႉတရႃႇၼႆႉၼႆ ပဵၼ်ၵူၼ်းမီးပိင်ႇၺႃႇ မၼ်းၵိုင်ႉၵၢင်ႉယုမ်ႇၵမ်းလဵဝ်ဝႃႈ မိူၼ်ၵူၼ်းမီးတပ်ႉသိုၵ်းယႂ်ႇဝႃႈ။ ပေႃးဝႃႈမၼ်းတေၶၢႆႉတပ်ႉသိုၵ်းယႂ်ႇမၼ်းၼႆႉ မၼ်းဢမ်ႇၸႂ်ႈဝႃႈၶၢႆႉလႆႈဝၼ်းလဵဝ်ဝႃႈ မၼ်းလူဝ်ႇႁၢင်ႈႁႅၼ်းၶူဝ်းလႄႈ ႁၢင်ႈႁႅၼ်းသဵၼ်ႈတၢင်းသၢႆတၢင်း ႁၢင်ႈႁႅၼ်းလွင်ႈၵိၼ်လွင်ႈဝႃႈ တဵမ်ထူၼ်ႈယဝ်ႉၼႆ ၸင်ႇတေၸၢင်ႈဢွၵ်ႇဝႃႈ။ ၵူၼ်းမီးပိင်ႇၺႃႇတၢင်းႁူႉယႂ်ႇၼႆႉ ၶဝ်ဢမ်ႇၵိုင်ႉၵၢင်ႉယုမ်ႇဝႃႈ။ ၵွပ်ႈပိူဝ်ႈၼၼ်လႄႈ တပႄးမၼ်းတႄႉ လႆႈတြႃးမူတ်းဢႃႈ၊ ပိူဝ်ႈၵႃႈမၼ်းၼႆႉ ပဵၼ်သေႃးတႃႇပၢၼ်ႇၵူၺ်း ယင်းပႆႇပဵၼ်ရႁၢၼ်းတႃႇတိူဝ်ႉ။ တပႄးဢၼ်မႃးၸွမ်းမၼ်းၼႆႉ ပဵၼ်ရႁၢၼ်းတႃႇမူတ်းဢႃႈ။ ၸင်ႇဝႃႈ ပေႃးတၢင်းႁူႉႁဝ်းၼမ်ၼႃႇပူၼ်ႉတီႈၼႆၵေႃႈ မၼ်းပဵၼ်ၵႂႃႇပိူင်ၼိုင်ႈၼၼ်ႉၼႃႇ။ ပေႃးဢမ်ႇႁူႉသင်လႃးလႃးၼႆၵေႃႈ ယုမ်ႇယမ်ၶၼ်ႇထႃႇပဵၼ်ဢၼတ်ႉတၼႆၵေႃႈ ဝႆးဢၼ်ၼိုင်ႈၼင်ႇၵဝ်ႇ။ ဢၼ်ၼႆႉ ပုၵ်ႉၵူဝ်ႇ မိူၼ်ၼင်ႇတွၵ်ႇပူဝ်လႄႈ ထၢင်ႇဝၼ်းၼိုင်ႈမႃး မၼ်းတေၽုတ်းဢွၵ်ႇမႃး ဢၼ်ၼႆႉသွင်ဝႃႈ။ ၵေႃႈၼႆႉသၢမ်မႃး မၼ်းယင်းတိုၵ်ႉယူႇၵၢင်မၼ်းယူႇၼၼ်ႉ ပဵၼ်ပုၵ်ႉၵူဝ်ႇမဵဝ်းႁိုဝ် ထွမ်ႇတြႃးဢိတ်းဢိတ်းၵေႃႈ ဢမ်ႇပႆႇပွင်ႇၸႂ်၊ ထွမ်ႇၼမ်ၼမ်ၵေႃႈ ဢမ်ႇပႆႇပွင်ႇၸႂ်၊ သမ်ႉတေလႆႈၵျၢင်ႉတိုဝ်းၵမ်ဢဝ်ၵွၼ်ႇဝႃႈ ၸင်ႇတေပွင်ႇၸႂ်ဝႃႈ။ ဢၼ်ၼၼ်ႉ ပုၵ်ႉၵူဝ်ႇမဵဝ်းတွၵ်ႇပူဝ် တီႈမၼ်းၶိုၼ်ႈမႃးယူႇၵၢင်ၼမ်ႉဢဝ် ထၢင်ႇ 3 ဝၼ်း 7 ဝၼ်းၵေႃႈ မၼ်းတေၽုတ်းဢွၵ်ႇမႃး ပဵၼ်ပုၵ်ႉၵူဝ်ႇထူၼ်ႈသၢမ်ဝႃႈ။ ၵေႃႈၼႆ ပုၵ်ႉၵူဝ်ႇထူၼ်ႈသီႇၼၼ်ႉ မၼ်းပူၼ်ႉတီႈၵူမ်ႇမၼ်းမႃးယဝ်ႉဝႃႈ။ ၵူၺ်းၵႃႈ မၼ်းတေလႆႈၸႂ်ႉၶၢဝ်းယၢမ်းဢိတ်းလႄႈ ၵွႆးၵွႆးၶိုၼ်ႈမႃးဝႃႈ။ သင်ဝႃႈပႃ သတ်းၼမ်ႉတူဝ်လႂ်လႄႈ ဢမ်ႇဢဝ်ၵိၼ်၊ တဝ်ႇဢမ်ႇဢဝ်ၵိၼ်၊ ပႃဢမ်ႇဢဝ်ၵိၼ်ၵေႃႈ ႁူႉဝႃႈမၼ်းတေၵီႈယူႇၼၼ်ႉၼႃႇ။ ဢၼ်ပုၵ်ႉၵူဝ်ႇမဵဝ်းၼၼ်ႉၼႆႉ ထွမ်ႇတြႃးဢိတ်းဢိတ်းၵေႃႈတိူၵ်ႈ၊ ထွမ်ႇသုတ်းသုတ်းၵေႃႈတိူၵ်ႈ၊ ၵျၢင်ႉတိုဝ်းၵမ်တႄႉတႄႉၼႃၼႃၵေႃႈ ဢၢၼ်ႇႁူဝ်ပီမၼ်းၵေႃႈဢမ်ႇလႆႈ၊ ထိုင်တီႈၵမ်းလိုၼ်းသုတ်းမႃး ၸမ်တေတၢႆမႃးၼႆၵေႃႈ သမ်ႉလႆႈၵေႃႈမီးဝႃႈ ပုၵ်ႉၵူဝ်ႇမဵဝ်းၼၼ်ႉ။ ၽြႃးပဵၼ်ၸဝ်ႈၸင်ႇလႆႈ ပေႃးပဵၼ်ၸိူင်ႉၼၼ်ၵေႃႈလီယဝ်ႉဝႃႈ၊ မၼ်းၵေႃႈဝူၼ်ႉၼႂ်းၸႂ်ဝႃႈ ပုၵ်ႉၵူဝ်ႇတႄႉ တီႈၵေႃႈဢမ်ႇမိူၼ်ၵၼ်။ ၵဝ်တေဢဝ်တြႃးၼႆႉ ၵႂႃႇသင်ႇၵႂႃႇသွၼ်ပၼ်ၶဝ်။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၸဝ်ႈၸင်ႇတေၶုၵ်းၸႂ်လႆႈ သြႃႇမၼ်းၸဝ်ႈ ဢရိယသေႇၶဝ် ဢုတၵယသေႇၶဝ်ၼၼ်ႉ။ ပေႃးဝႃႈမႃးၶုၵ်းၸႂ်လႆႈ ဢရိယသေႇၶဝ်ၼႆႉၼႆႉ တိုၵ်ႉတၢႆၵႂႃႇယူႇ 7 ဝၼ်းၵူၺ်းဝႃႈ။ ဢူဝ်း သုမ်းလူင်သုမ်းလၢင်ယဝ်ႉဝႃႈ။ ၵႂႃႇတၢႆယူႇတီႈ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼၼၼ်ႉၼႃႇ၊ မီးရုပ်ႈသမ်ႉဢမ်ႇမီးၼၢမ်ႇ၊ မီးၼၢမ်ႇသမ်ႉဢမ်ႇမီးရုပ်ႈၼၼ်ႉၼႃႇ။ ၵႂႃႇႁေႃးတြႃးၸိူဝ်းၵေႃႈ မၼ်းဢမ်ႇပွင်ႇၼၼ်ႉၼႃႇ။ ႁဝ်းဝႃႈမိူၼ်ၵူၼ်းႁူၼူၵ်ႇၼၼ်ႉၼႃႇ၊ ႁေႃးၸိူဝ်းႁေႃးၶဝ်ဢမ်ႇပွင်ႇၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵူၼ်းဢမ်ႇမီးၸႂ် ႁဝ်းၵႂႃႇႁေႃးၸိူဝ်းၵေႃႈႁေႃး မိူၼ်ၵႂႃႇႁေႃးသႂ်ႇမၢၵ်ႇႁိၼ်လိပ်း မိူၼ်ၵႂႃႇႁေႃးသႂ်ႇငဝ်ႈမႆႉၵူၺ်းၼႃႇ။ ၵွပ်ႈပိူဝ်ႈမၼ်းဢမ်ႇမီးၸႂ်ယဝ်ႉၼေႃႈ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းလပ်းပႅတ်ႈသီႇပိူင် ၵိုတ်းႁႃႈ ၵိုတ်းၼိုင်ႈယူႇ ၸိူင်ႉၼႆၵေႃႈမီး ၵိုတ်းသွင်ၼႆၵေႃႈမီးယူႇ။ မၼ်းဢမ်ႇၸၢင်ႈထွမ်ႇ ဢမ်ႇၸၢင်ႈယိၼ်းယဝ်ႉဝႃႈ။ တုၵ်ႉၶပဵၼ်ႁိုဝ် သဵတ်ႈၸႃႇတြႃးပဵၼ်ႁိုဝ်ၵေႃႈ ၵႂႃႇႁေႃးၸိူဝ်းၵေႃႈ မၼ်းဢမ်ႇပွင်ႇယဝ်ႉဝႃႈ။ ဢၼ်ၼႆႉ ဢရိယသေႇ။ ဢုတၵယသေႇၼႆႉ ပေႃးမၼ်းၶုၵ်းၸႂ်လႆႈမႃးၼႆႉၼႆႉ ၵႃႈတၢႆဢႃႈ မိူဝ်ႈဝႃးၼႆႉ ၶဝ်ၼႆႉ မၼ်းမီးပိင်ႇၺႃႇၼႃႇဝႃႈ။ မိူၼ်ၼင်ႇၼွၵ်ႇပူဝ် တီႈမၼ်းၽုတ်းဢွၵ်ႇမႃးၼိူဝ်ၼမ်ႉယဝ်ႉလႄႈ ပေႃးဝႃႈမၼ်းလႆႈထွမ်ႇတြႃး ဢိတ်းဢွၼ်ႇဢီႈၼိုင်ႈၵူၺ်းၵေႃႈ ပဵၼ်ရႁၢၼ်းတႃႇၵမ်းလဵဝ်ဝႃႈ။ ပုၵ်ႉၵူဝ်ႇသွင်ၵေႃႉၼႆႉ ၸဝ်ႈမျၢတ်ႈၶဝ်သွင်ၵေႃႉၼႆႉ ဢရိယသေႇလႄႈ ဢုတၵယသေႇၼႆႉ မၼ်းၸဝ်ႈၸင်ႇတေဝႃႈ ဢေႃႈ သုမ်းလူင်သုမ်းလၢင်ယဝ်ႉဝႃႈ။ ၵမ်းၼႆႉ မၼ်းၸင်ႇတေၶုၵ်းၸႂ်လႆႈ ဢၼ်ႁဵတ်းဝေႇယႃႇဝၸ်ႉၸမၼ်း ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉၼႃႇ ၶဝ်ယူႇတီႈလႂ်ၼႆၵေႃႈ မၼ်းၸဝ်ႈၵေႃႈႁၼ်ယဝ်ႉၵေႃႈ မိူဝ်းႁႃၶဝ်ဢႃႈ ၵမ်းၼႆႉ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ ပေႃးရႁၢၼ်းၵေႃးတမမႃးၼႆႉ မိူဝ်ႈၼၼ်ႉတႄႉ မၼ်းၵေႃႈပႆႇၸိုဝ်ႈၵေႃးတမတိူဝ်ႉ မၼ်းတိုၵ်ႉပဵၼ်သိတ်ႉထတ်ႉထဢွၵ်ႇဝူတ်ႈယူႇၼႃႇ။ ၶဝ်ၵေႃႈဝႃႈ ပေႃးၶဝ်မႃးတႄႉ ႁဝ်းယႃႇပေႁပ်ႉမၼ်းသပိတ်ႈၵေႃႈ ႁဝ်းယႃႇပေပူတီႈယူႇပၼ်မၼ်း။ မိူဝ်ႈၵူႈပွၵ်ႈၼႆႉ ၶဝ်ႁဵတ်းဝေႇယႃႇဝၸ်ႉၸမၼ်း ပေႃးဝႃႈမၼ်းၵႂႃႇႁဵတ်းတြႃးမႃးယဝ်ႉၼႆၵေႃႈ ၶဝ်ၵေႃႈပတ်းတီႈယူႇတီႈသဝ်းပၼ်မၼ်း သိူဝ်ႇပၼ်မၼ်းလီလီ ဢဝ်ၼမ်ႉမႃးပၼ်မၼ်းၵိၼ်လီလီ။ ၵမ်းၼႆႉ ၶဝ်မီးၵတိၼိူဝ်ၵၼ်ဝႆႉ ယဝ်ႉၵေႃႈ ၵႂႃႇႁပ်ႉဢဝ်သပိတ်ႈဝၢၼ်ႇမၼ်း။ ၵမ်းၼႆႉၼႆႉ ၶဝ်ဝႃႈ ယႃႇပေႁပ်ႉဝႃႈ ၶဝ်ဝႃႈၵတိၵၼ်ဝႆႉ ပေႃးမၼ်းမႃးၵေႃႈၼႆ။ ၵမ်းၼႆႉ ပေႃးထိုင်ႁၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ လိုမ်းမူတ်းယဝ်ႉဝႃႈ ၵတိတီႈၶဝ်ဝႃႈၵၼ်ၼၼ်ႉ။ ဢၼ်ၵေႃႉယၢမ်ႈဢဝ်မႃးႁပ်ႉဝၢတ်ႇၵေႃႈ မႃးႁပ်ႉဝႆႉ၊ ၵေႃႉဢၼ်ၵႂႃႇပတ်းတီႈယူႇတၼ်းသဝ်းၵေႃႈ ပတ်းပၼ်ၼႆ၊ ၵေႃႉဢၼ်ဢဝ်ၼမ်ႉမႃးပၼ်ၵေႃႈ မႃးတမ်းပၼ်ၼႆဝႃႈ။ ၵမ်းၼႆႉၵေႃႈ မၼ်းၵေႃႈၵႂႃႇၼင်ႈ ပေႃးၵႂႃႇၼင်ႈၵေႃႈ ၸဝ်ႈႁဝ်းသမ်ႉမႃးဢီႈသင်လႃႇၼႆႉ မႃးလွင်ႈသင်လႃႇၼႆဝႃႈ။ ၶွင်ၸဝ်ႈႁဝ်း ပေႃးယွၼ်ႇယၢၼ်းတၢင်းၶတ်းၸႂ်ယဝ်ႉၼႆႉ ၸဝ်ႈႁဝ်းသမ်ႉတေမႃးလွင်ႈသင်ဝႃႈ။ ၵဝ်တေမႃးႁေႃးတြႃးပၼ်သူ မိူဝ်ႈလဵဝ်ၼႆႉ ၵဝ်လႆႈပဵၼ်ပုတ်ႉထယဝ်ႉ ၼႆဝႃႈ။ ၸဝ်ႈႁဝ်းယွၼ်ႇယၢၼ်းတၢင်းၶတ်းၸႂ် ပွၵ်ႈၶိုၼ်းမႃးၵိၼ်ၼူမ်းၵိၼ်ၶဝ်ႈၶိုၼ်း သမ်ႉဝႃႈလႆႈတြႃးၼႆႉ ပဵၼ်လႆႈယူႇႁႃႉ ၼႆဝႃႈ။ မၼ်းသမ်ႉ ၽြႃးပဵၼ်ၸဝ်ႈၸင်ႇတေဝႃႈ ၵဝ်ယၢမ်ႈမွၵ်ႇသူယူႇႁႃႉ ဢၼ်ၵဝ်ဝႃႈပဵၼ်ပုတ်ႉထၼႆႉ ၸွင်ႇၵဝ်ယၢမ်ႈမွၵ်ႇသူ ၼႆဝႃႈ။ ၶဝ်ၵေႃႈသမ်ႉဝႃႈ ႁဝ်းၵေႃႈဢမ်ႇပႆႇလႆႈယိၼ်းသေပွၵ်ႈဝႃႈ။ ၸိူင်ႉၼၼ်ၼႆ ၶဝ်ၸင်ႇလႆႈယူတ်းယွမ်းမႃႇၼၼႆႉ ၽြႃးပဵၼ်ၸဝ်ႈႁဝ်း မိူဝ်ႈၶမ်ႈၶိုၼ်း လိူၼ်ပႅတ်ႇလပ်းၼၼ်ႉ ဢေႃႈ လိူၼ်ပႅတ်ႇမူၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးထမ်ႇမသဵတ်ႈၸႃႇၼၼ်ႉၼႃႇ။ ၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇၼၼ်ႉ တွၼ်ႈၼႆႉဝႃႈ ႁႂ်ႈယၢင်ႈၸွမ်းသဵၼ်ႈတၢင်း မၸ်ႉၸျိမပတိပတႃႇ။ ယၢင်ႈၸွမ်းသဵၼ်ႈတၢင်းသၢႆၵၢင်။ ၵွပ်ႈပိူဝ်ႈ ဢၼ်ယၢမ်ႈႁဵတ်းယႃႈသေးမႃးၼႆႉ ၶဝ်ယၢမ်ႈၸွမ်းသဵၼ်ႈတၢင်းသတိလႄႈ သမႃႇထိလႄႈ သီႇလ ၶဝ်ဢမ်ႇဢဝ်ၺၢၼ်ႇပိၺ်ႇၺႃႇ။ တီႈၵႂႃႇတီႈမႃး လွင်ႈတၢင်းမၸ်ႉၸျိမပတိပတႃႇၼႆႉ မၼ်းပဵၼ်ပိၺ်ႇၺႃႇဢွၼ်ႁူဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးၵိူတ်ႇ ထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ။ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵၢၼ်ၵိူတ်ႇမႃးၼႆႉၵေႃႈ ပဵၼ်တုၵ်ႉၶ၊ ထဝ်ႈမႃးၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်မႃးၵေႃႈ ပဵၼ်တုၵ်ႉၶ၊ တၢႆၼႆႉၵေႃႈ ပဵၼ်တုၵ်ႉၶ။ သမ်ႉၼႆ ၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶ။ သမ်ႉၼႆ ယူႇၸမ်ႁိမ်းႁွမ်း ၵူၼ်းဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ၼႆႉ ပွင်ႇဝႃႈ ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈ တူဝ်မီးရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်တုၵ်ႉၶသဵင်ႈသဵင်ႈၼၼ်ႉၼႃႇ။ ဢၼ်ၼႆႉ ႁေႃးၵပ်းၵၢႆႇလူၺ်ႈလွင်ႈတုၵ်ႉၶသၸ်ႉၸႃႇ ၶဝ်ၵေႃႈတင်ႈၸႂ်ထွမ်ႇလီလီ။ ၽီၶဝ်သၢင်ၶဝ်ၼႆႉ မႃးထွမ်ႇၼမ်ၼႃႇဝႃႈ။ ဢၢၼ်ႇႁူဝ်လၢၼ်ႉ ဢၢၼ်ႇႁူဝ်ၵူၵ်ႉတႄႇမၼ်းဝႃႈ ၽီလႄႈသင် သၢင်လႄႈသင်။ ၽီၼႆႉ မႃးထွမ်ႇႁူဝ် 80 ၵူၵ်ႉတႄႇၼႆႉၼႃႇ။ 80 လၢၼ်ႉၼႆႉၼႃႇ၊ သၢင်ၼႆႉ မႃးထွမ်ႇႁူဝ် 16 ၵူၵ်ႉတႄႇၼႆႉၼႃႇ၊ ဢၼ်လႆႈတြႃးၵႂႃႇဝၼ်းၼၼ်ႉ မိူဝ်ႈၽြႃးပဵၼ်ၸဝ်ႈႁေႃးထမ်ႇမၸၵ်ႉၼၼ်ႉ။ ၵမ်းၼႆႉ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ၵူၼ်းၼႆႉမီးယူႇ ပၼ်ႇၸဝၵ်ႉၵီႇႁႃႈၸဝ်ႈဝႆႉ။ ပေႃးပဵၼ်ၼၼ် ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃး ၼႂ်းတူဝ်တုၵ်ႉၶသဵတ်ႈၸႃႇတင်း ပေႃးႁေႃးတုၵ်ႉၶသဵတ်ႈၸႃႇယဝ်ႉၼႆ ၸင်ႇတေႁေႃးသမုတယသဵတ်ႈၸႃႇ။ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ၽွၼ်းဢၵျူဝ်းတုၵ်ႉၶဝႆႉဝႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းဢမ်ႇမီးတီႈၵိူတ်ႇထဝ်ႈပဵၼ်တၢႆဝႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းလုၵ်ႉတီႈတၼ်ႇႁႃႇ လုၵ်ႉတီႈလေႃးၽ တေႃးသ မေႃးႁ မႃႇၼ တိတ်ႉထိ၊ လုၵ်ႉတီႈဢတ်ႉတ လေႃးၽ မႃႇၼ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ တၼ်ႇႁႃႇဢၼ်ဝႃႈၼၼ်ႉ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၼႂ်းၵႃႇမတၼ်ႇႁႃႇၼၼ်ႉ ပွင်ႇဝႃႈ ဢပႄႇသီႇ ၽုမ်ႇမိသီႇ မိူင်းၵူၼ်းၼိုင်ႈ မိူင်းၽီႁူၵ်းၶူင်း ၼႆႉႁွင်ႉဝႃႈ ၵႃႇမတၼ်ႇႁႃႇ။ ရူႇပတၼ်ႇႁႃႇ ဢၼ်ဝႃႈၼၼ်ႉ မိူင်းသၢင်ရူႇပ၊ ဢရူႇပတၼ်ႇႁႃႇၼၼ်ႉၼႆႉ ပဵၼ်မိူင်းဢရူႇပတၼ်ႇႁႃႇ။ ဢၼ်ၼႆႉၵေႃႈ ပိူဝ်ႈဝႃႈပဵၼ်မိူင်းဢပႄႇသီႇၽုမ်ႇမိၵေႃႈယဝ်ႉ၊ ဝႃႈပဵၼ်မိူင်းၵူၼ်းမိူင်းၽီၵေႃႈယဝ်ႉ၊ ဝႃႈပဵၼ်မိူင်းသၢင်ရူႇပ ဢရူႇပၵေႃႈယဝ်ႉဢႃႈ၊ မၼ်းဢဝ်တၼ်ႇႁႃႇဢွၼ်ႁူဝ်ဢႃႈ။ တၼ်ႇႁႃႇလီလႄႈ တၼ်ႇႁႃႇႁၢႆႉၼၼ်ႉၼႃႇ မၼ်းလေႃးလႄးၵၼ်ၼၼ်ႉၼႃႇ၊ မႃႇၼတၼ်ႇႁႃႇၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆတိၵ်းတိၵ်း၊ ဝႃႈပဵၼ်ၵူၼ်းပဵၼ်ၽီပဵၼ်သၢင်ၶဝ်။ ပေႃးထိုင်တီႈၵုသူဝ်ႇၶဝ်သုတ်းသဵင်ႈယဝ်ႉၼႆ ပွၵ်ႈၶိုၼ်းႁိူၼ်းၵဝ်ႇ ပွၵ်ႈၶိုၼ်းတူၵ်းဢပႄႇသီႇၽုမ်ႇမိသဵင်ႈသဵင်ႈ ၵွပ်ႈပိူဝ်ႈဢဝ်တၼ်ႇႁႃႇဢွၼ်ႁူဝ်။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉၼႃႇ။ ၵမ်းၼႆႉ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼၼ်ႉ ၼိရေႃးထသဵတ်ႈၸႃႇ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ မီး ၵဝ်ႁႃမႃးလႆႈယဝ်ႉဢႃႈ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ပေႃးႁဝ်းပဵၼ်တၢင်းဢုပ်ႇၵၼ်ၵေႃႈ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼၼ်ႉ ၵဝ်ႁႃမႃးလႆႈယဝ်ႉဢႃႈ။ ႁွင်ႉဝႃႈ ၼိပ်ႉပၢၼ်ႇၼႆႉ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထမ်ႇၼၼ်ႉ ၵဝ်ႁႃမႃးလႆႈယဝ်ႉဢႃႈ။ သုမ်ႇၶႂ်ႈလႆႈဢႃႈၼႆ ၶႂ်ႈဝႃႈၸိူင်ႉၼၼ်ၼင်ႇၵဝ်ႇ။ ပေႃးႁူႉဝႃႈမၼ်းမီးတႄႉၼႆၵေႃႈ ၵူၼ်းၵေႃႈသမ်ႉၶႂ်ႈထွမ်ႇၼၼ်ႉလႄႈ တေႁဵတ်းၸိူင်ႉႁိုဝ်လႆႈၼၼ်ႉၼႆၵေႃႈ ၶႂ်ႈဝႃႈၼင်ႇၵဝ်ႇ။ ပေႃးၶႂ်ႈလႆႈၼႆၸိုင်ၼႆ မၵ်ႉၵသဵတ်ႈၸႃႇ မၸ်ႉၸျိမပတိပတႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးမႃးယေႃးၵႅပ်ႈတႄႉတႄႉၵေႃႈ ပိၺ်ႇၺႃႇ သီႇလ သမႃႇထိ။ မိူဝ်ႈၵူႈပွၵ်ႈၼႆႉ ပိၺ်ႇၺႃႇမၼ်းမီးတႄႉလူး၊ ပေႃးၽြႃးပဵၼ်ၸဝ်ႈႁဝ်းဢမ်ႇပွင်မႃးၼႆႉ မၼ်းတိုၵ်ႉမီးသိၼ် သီႇလ လႄႈ သမႃႇထိၵူၺ်းၼႃႇ။ ၵမ်းၼႆႉသမ်ႉ ပိၺ်ႇၺႃႇၼႆႉ မၼ်းၵိူတ်ႇၶိုၼ်ႈမႃးယဝ်ႉၼႃႇ။ ဢၼ်ၼႆႉပဵၼ်သဵၼ်ႈတၢင်းသၢႆၵၢင်၊ ပဵၼ်မၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင်။ ထွမ်ႇတူၺ်းလီလီၼႆႉၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပေႃးႁဝ်းတတ်းဢွၵ်ႇၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ဢတ်ႉတတိတ်ႉထိလႄႈ လေႃးၽ မႃႇၼ ဢွၵ်ႇယဝ်ႉၼႆၸိုင် ၵွပ်ႈပိူဝ်ႈဢတ်ႉတၼႆႉ ၵူၼ်းၼႆႉ မၼ်းမီးတဵမ်တဵမ်ဢဝ်လူး ဢတ်ႉတၼၼ်ႉ။ ပေႃးဝႃႈပဵၼ်ၽီၼႆႉၵေႃႈ ယင်းၵႄႇၵႂႃႇ၊ ၵူၺ်းၵႃႈမီးယူႇၼင်ႇၵဝ်ႇ။ ဢတ်ႉတၼႆႉ ၵူၺ်းၵႃႈမၼ်းဝဝ်လိူဝ်သေဢၼ်ပဵၼ်ၵူၼ်း။ လွင်ႈမႃႇၼၼႆႉၵေႃႈမီးယူႇ။ လွင်ႈလေႃးၽၼၼ်ႉ ၶႂ်ႈပဵၼ်ၶုၼ် ၶႂ်ႈမျၢတ်ႈလိူဝ်ၼႆႉၵေႃႈမီးယူႇ။ သၢင်ၼႆႉၵေႃႈသမ်ႉမီးမႃႇၼ။ ၵွပ်ႈပိူဝ်ႈၼၼ်လႄႈ ဢတ်ႉတ လေႃးၽ လႄႈ မႃႇၼၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ၵွၵ်းဢွၵ်ႇလႄႈ ယႃႇပေၶႂ်ႈလႆႈၶႂ်ႈပဵၼ်ၶႂ်ႈမီးသင်ယဝ်ႉ၊ ယႃႇပေမုင်ႈမွင်းသူးတွင်း ၶႂ်ႈပဵၼ်ၽီလီၽီမျၢတ်ႈ။ ပဵၼ်ၽီယူႇၼႂ်းပုင်ႇလႆႈသေတႃႉၼႆ ယႃႇပေမုင်ႈမွင်းသူးတွင်း ၶႂ်ႈၶိုၼ်ႈတၢင်းၼိူဝ်ထႅင်ႈယဝ်ႉ၊ ႁဵတ်းၸိူင်ႉၼၼ် မၼ်းပဵၼ်လႆႈၼၼ်ႉ။ ပဵၼ်ၵူၼ်းယူႇၼႆသေတႃႉၼႆၵေႃႈ ယႃႇပေသူးတွင်းမုင်ႈမွင်း ၶႂ်ႈပဵၼ်ၽီလီ ၽီလီသၢင်ႇမျၢတ်ႈယဝ်ႉ။ ဢၼ်ၼၼ်ႉတႄႉ မၼ်းပဵၼ်တီႈႁဵတ်းႁႂ်ႈႁဝ်း ပူၼ်ႉလွင်ႈတၢင်းတုၵ်ႉၶလႆႈၼႆ။ လၢႆးတႃႇတေဢဝ်တၼ်ႇႁႃႇ လေႃးၽ မႃႇၼ ဢွၵ်ႇၼၼ်ႉ တေလႆႈႁဵတ်းႁိုဝ်၊ တေလႆႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ မၼ်းမႃးၸဵပ်းယူႇတီႈတူဝ်ၼႆၵေႃႈ ႁႂ်ႈႁဝ်းၸုၼ်ႉတူဝ်၊ မႃးၸဵပ်းယူႇတီႈၸႂ်ၼႆၵေႃႈ ႁႂ်ႈႁဝ်းၸုၼ်ႉၸႂ်၊ မႃးၸဵပ်းယူႇတီႈၸဵပ်းၼၼ်ႉၵေႃႈ ႁႂ်ႈႁဝ်းၸုၼ်ႉၸဵပ်း။ ၼႂ်းပိင်ႇၺႃႇ သီႇလ သမႃႇထိၼႆႉ ႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ၊ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢွၼ်ႁူဝ်ၼႆႉ တေႃႇထိုင်ထမ်ႇမသဵတ်ႈၸႃႇၼၼ်ႉ ပေႃးၸမ်သုတ်းသဵင်ႈၵႂႃႇယဝ်ႉၼႆ ၸဝ်ႈၵေႃးတၺ်ႇၺၼႆႉၵေႃႈ ၶိုၼ်ႈပဵၼ်သေႃးတႃႇပၼ်ႇၼၼ်ႉလႄႈ ၽီၶဝ်သၢင်ၶဝ်ၵေႃႈ လႆႈတြႃးၵႂႃႇ။ ၽီ 80 လၢၼ်ႉ သၢင်ၼႆႉ 160 ၵူၵ်ႉတေႇ လႆႈတြႃးထူးၵႂႃႇသဵင်ႈသဵင်ႈ ပဵၼ်သေႃးတႃႇပၼ်ႇၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ တြႃးၼႆႉ ပေႃးတေဝႃႈတႄႉ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးၼႂ်းထမ်ႇမသဵတ်ႈၸႃႇၼၼ်ႉ ဢဝ်တင်ႈတႄႇ ဢၼ်ႁဝ်းၵႆႉႁေႃးၵၼ်ၼၼ်ႉၼႃႇ တႃႇဝတိင်ႇသႃႇ တႃႇဝတိင်ႇသႃႇ တီႈၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတ သဝတ်ႉထိ ယႃႇမႃႇ ၸိူဝ်းၼႆႉ ၼႂ်းၸၼ်ႉၽီႁူၵ်းၶူင်းၼၼ်ႉ ၼႂ်းထမ်ႇမသဵတ်ႈၸႃႇၼၼ်ႉ ဢၼ်ၼႆႉမၼ်းပွင်ႇဝႃႈ ႁေႃးၼႄၽီၶဝ်သၢင်ၶဝ် ယိူင်းဢၢၼ်းထိုင်ၽီသၢင်ၶဝ် ၵွပ်ႈပိူဝ်ႈၽီသၢင်ၶဝ်ၼမ်ၼေႃႈ။ ၵူၼ်းတီႈဢၼ်ပွင်ႇၸႅင်ႈလႅင်းၸႂ်တြႃးၵႂႃႇၼႆႉ မီးၸဝ်ႈၵေႃးတၺ်ႇၺၵေႃႉလဵဝ်ဝႆႉဝႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ လိူဝ်သေတင်းသီႇၸဝ်ႈၼႆႉၵေႃႈ ယင်းပႆႇပွင်ႇၸႂ်တႄႉတႄႉတိူဝ်ႉ၊ ၵူၺ်းၵႃႈပွင်ႇဢိတ်းဢိတ်းယူႇ မၼ်းပွင်ႇတႄႉတႄႉတိူဝ်ႉၼၼ်ႉၼႃႇ။ တၢင်းၼႆႉထိုင်တီႈၶမ်ႈၶိုၼ်း ဝၼ်းလိူၼ်ပႅတ်ႇလွင်ႈ 1 ၶမ်ႈ တေႃႇထိုင် 5 ၶမ်ႈၼၼ်ႉ မၼ်းၸဝ်ႈၵေႃႈႁေႃး ဢၼတ်ႉတလၵ်ႉၶၼသုတ်ႈ ဢၼ်ႁဝ်းဢွၼ်ၵၼ်မႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ဢၼ်ၼႆႉမၼ်းပဵၼ် ပုၼ်ႈတႃႇတြႃးၸၼ်ႉသုင်ဢႃႈ ၶႃႈၼႆႉ။ ၵွပ်ႈပိူဝ်ႈသင်ၼႃႇ ၵူၼ်းႁဝ်းၼႆႉ မၼ်းမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇၼေႃႈ မီးႁၵ်ႉတူဝ်ၵူဝ်တၢႆၼႃႇ။ ၵူၺ်းၵႃႈ သၢင်ၶဝ်ၼႆႉ ၽီၶဝ်ၼႆႉ ၶဝ်ဢမ်ႇမီးဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ။ ယေႃးၵႃႇ တၢင်းၸဵပ်းတၢင်းပဵၼ်ၵေႃႈ ဢမ်ႇမီးမိူၼ်ႁဝ်း မိူင်းၽီမိူင်းသၢင်ၼၼ်ႉ။ မိူၼ်ၼင်ႇမိူင်းၽီ ၼိုင်ႈၶူင်းတေႃႇထိုင်ႁူၵ်းၶူင်းၼၼ်ႉၼႆၵေႃႈ ဢမ်ႇမီးသႅင်ႇၶဝ်ႈၽၵ်း ဢမ်ႇမီးႁူင်းယႃယႃ ဢမ်ႇလူဝ်ႇၵႂႃႇႁဵတ်းၶဝ်ႈႁဵတ်းၽၵ်းသင်။ ၶဝ်ၵိၼ်ၵုသူဝ်ႇၶဝ်ဢႃႈ။ ပေႃးၶဝ်ၶႂ်ႈယၢၵ်ႇမႃးၼႆၵေႃႈ ၶဝ်ၵႂႃႇဝိတ်းမၢၵ်ႇမႆႉ မွၵ်ႈမၢၵ်ႇၼႃႉ ၶဝ်ၵိၼ်ၵေႃႈဢိမ်ႇဢႃႈ တင်းဝၼ်း။ မၢင်ပုင်ႇၼႆႉ ပေႃးၶႂ်ႈၵိၼ်ၼႆႉ ပေႃးၽုတ်းဢွၵ်ႇမႃးတီႈသူပ်းၶဝ်ဢႃႈ ၽုတ်းဢွၵ်ႇမႃးတီႈမိုဝ်းၶဝ်ဢႃႈ။ မၢင်ပုင်ႇၼႆႉ ပေႃးၶႂ်ႈၵိၼ်ၼႆႉ ပေႃးဢိမ်ႇယဝ်ႉဢႃႈ။ ပေႃးပုင်ႇမၼ်းၶိုၼ်ႈၵႂႃႇတိၵ်းတိၵ်းၵေႃႈ မၼ်းထူးသၢၼ်းတိၵ်းတိၵ်းၼၼ်ႉၼႃႇ။ ၵမ်းၼႆႉ မိူင်းသၢင်ဢၼ်ဝႃႈၼၼ်ႉ ဢမ်ႇလူဝ်ႇၵိၼ်သင်ဢႃႈ။ ၶဝ်ၵေႃႈယူႇၸွမ်းသၢၼ်ၶဝ်ၸိူဝ်းၼၼ်ႉၼႃႇ။ မၢင်ၵေႃႉၼင်ႈတြႃး ဢဝ်သမထၼႆႉ ဢၢၼ်ႇႁူဝ်လိူၼ်ႁူဝ်ပီၵေႃႈလႆႈ ၵူၼ်းၼၼ်ႉ ၵိၼ်သင်ၵေႃႈဢမ်ႇတၢႆ ပေႃးပဵၼ်သမထ။ ပေႃးပဵၼ်ဝိပသ်သၼႃႇတႄႉ ဢမ်ႇလႆႈ။ ပေႃးပဵၼ်သမထၼႆႉ ယူႇပဵၼ်လိူၼ်ပဵၼ်ပီၵေႃႈ ဢမ်ႇၵိၼ်သင်ၵေႃႈ ဢမ်ႇပဵၼ်သင်။ ပေႃးပဵၼ်ဝိပသ်သၼႃႇ ဢမ်ႇလႆႈ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇတေမႃးႁေႃး ၵပ်းၵၢႆႇလူၺ်ႈလွင်ႈ ဢၼတ်ႉတ လုၵ်ႉတီႈလႂ်မႃးၼႆၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈၸင်ႇတေဢဝ်မႃး လဝ်ႈလၢတ်ႈ ဢထိပၢႆး ႁေႃးထမ်ႇမတေႇသၼႃႇ ႁႂ်ႈႁူႉတီႈၵႂႃႇတီႈမႃးမၼ်း။ မၢင်ၵေႃႉၵမ်ႈၼမ်တႄႉၵေႃႈ တေလႆႈယၢမ်ႈထွမ်ႇႁူဝ်သေႇသေႇ ၵပ်းၵၢႆႇလူၺ်ႈလွင်ႈ ဢၼတ်ႉတၼၼ်ႉ။ ၽြႃးပဵၼ်ၸဝ်ႈသမ်ႉႁေႃးပၼ်ၽႂ်ဢွၼ်တၢင်း ၽႂ်သမ်ႉလႆႈထွမ်ႇလႆႈငိၼ်း ထမ်ႇမသဵတ်ႈၸႃႇၼၼ်ႉ။ ပထမ ၽြႃးပဵၼ်ၸဝ်ႈႁေႃးတြႃး သွတ်ႇၽႂ်ဢွၼ်တၢင်း။ လိူဝ်သေၼၼ်ႉမႃးၼႆႉၶႃႈ ၼႂ်းတြႃးပရမတ်ႉ တြႃးဢၼ်ၸၼ်ႉသုင်ၼၼ်ႉ သမ်ႉႁေႃးပၼ်ၽႂ်ၼႆႉ ႁေႃးပၼ်ၸဝ်ႈၵီႇႁႃႇၸဝ်ႈ ၵမ်းၼႆႉ ယိူင်းဢၢၼ်းထိုင်ၶဝ်ၸဝ်ႈႁႃႈပႃး ယိူင်းဢၢၼ်းၸိူင်ႉႁိုဝ်လႃႇ မၼ်းၸဝ်ႈၸင်ႇတေဝႃႈလွင်ႈတၢင်း ဢၼ်ႁဝ်းႁၼ်ၽိတ်းၵွၼ်ႇ လႄႈ ဢၼ်ႁဝ်းဝူၼ်ႉၽိတ်းၵွၼ်ႇ။ တီႈဢၼ်ႁဝ်းယၢမ်ႈႁၼ်မႃးသေႇသေႇၼႆႉ ႁဝ်းႁၼ်ၽိတ်းဢဝ်ၼၼ်ႉၼႆဝႃႈ။ လွင်ႈတၢင်းတီႈဢၼ်ႁဝ်းဝူၼ်ႉမႃးသေႇသေႇၼၼ်ႉ ႁဝ်းဝူၼ်ႉၽိတ်းဢဝ်ၼၼ်ႉၼႆႉ သမ်ႉၶိုၼ်းပိၼ်ႇလွင်ႈတၢင်းႁၼ်မႂ်ႇၶိုၼ်းလႄႈ သမ်ႉၶိုၼ်းပိၼ်ႇလွင်ႈတၢင်းဝူၼ်ႉမႂ်ႇၶိုၼ်းလႄႈ ၼႆဝႃႈၸိူင်ႉၼၼ်ၼႃႇ။ ဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွၼ်ၼၼ်ႉၼႃႇ။ ၵွပ်ႈပိူဝ်ႈတၢင်းလင်ပူၼ်ႉမႃးၼႆႉ မၼ်းပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼေႃႈ။ ဢၼ်ၼႆႉမႃးလူၺ်ႈလွင်ႈလုပ်ႈ ထၢတ်ႈၼၢမ်ႇထၢတ်ႈၶၼ်ႇထႃႇႁႃႈပိူင်ဢႃႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝႆႉၸိူင်ႉႁိုဝ်လႃႇ။ ၼႂ်းရူႇပၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇၼႆႉ ၶၼ်ႇထႃႇႁႃႈပိူင်ၼႆႉ ႁဝ်းယုမ်ႇဝႃႈမၼ်းမၼ်ႈၵိုမ်းဝႃႈ။ ႁဝ်းထၢင်ႇဝႃႈမၼ်းမၼ်ႈၵိုမ်းဝႃႈ ဢၼ်ၼႆႉမၼ်းႁၼ်ၽိတ်းဝႃႈ။ ၵွပ်ႈပိူဝ်ႈၶၼ်ႇထႃႇႁႃႈပိူင်ၼႆႉ ႁဝ်းယုမ်ႇဝႃႈမၼ်းပဵၼ်သုၶဝႃႈ။ ဢၼ်ၼႆႉဝႃႈမၼ်းပဵၼ်တၢင်းႁၼ်ၽိတ်းဝႃႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းဢုပ်ႉပိူင်ႇလႆႈဝႃႈ တိုင်ႁၼ်လႄႈတိုင်ဝူၼ်ႉၵေႃႈ ၽိတ်းၸွမ်းယဝ်ႉၼႆဝႃႈ။ ဢၼ်ႁၼ်လႄႈဢၼ်ဝူၼ်ႉၼၼ်ႉ မၼ်းပဵၼ်ဢၼ်မၢၼ်ႇမႅၼ်ႈတႄႉၼႆဝႃႈ။ သင်ဝႃႈၶၼ်ႇထႃႇႁႃႈပိူင် မၼ်းမၼ်ႈၵိုမ်းပဵၼ်သုၶ ပဵၼ်ဢတ်ႉတၼႆၸိုင် ယွၼ်ႉပိူဝ်ႈသင်ၼႆ ၶၼ်ႇထႃႇႁႃႈပိူင်ၼႆႉ ဢၼ်တီႈႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ႁဵတ်းသင်ၵူၼ်းမၼ်းၽဵင်ႇၵၼ်၊ မၢင်ၵေႃႉပီး မၢင်ၵေႃႉယွမ် မၢင်ၵေႃႉလမ် မၢင်ၵေႃႉၶၢဝ်၊ မၢင်ၵေႃႉသမ်ႉမီးၵေႃႈမီးတႄႉ မၢင်ၵေႃႉၽၢၼ်ၵေႃႈသမ်ႉၽၢၼ်တႄႉ၊ မၢင်ၵေႃႉႁၢင်ႈလီၵေႃႈႁၢင်ႈလီတႄႉ ဢၼ်ႁၢင်ႈၸႃႉၵေႃႈႁၢင်ႈၸႃႉတႄႉ၊ မၢင်ၵေႃႉသမ်ႉပဵၼ်ၶုၼ် မၢင်ၵေႃႉသမ်ႉပဵၼ်ၵူၼ်းၽၢၼ်။ သင်ဝႃႈမၼ်းပဵၼ်ၼိၸ်ႉၸၼႆၸိုင် ႁဵတ်းသင်မၼ်းသမ်ႉၽဵင်ႇပဵင်းၵၼ်လႃႇ၊ ႁဵတ်းသင်မၼ်းသမ်ႉတေလႅၵ်ႈလၢႆႈ၊ ႁဵတ်းသင်သမ်ႉမၼ်းတေထဝ်ႈ တေၵႄႇ တေပဵၼ် တေတၢႆယူႇလႃႇ။ ဢၼ်ၼႆႉမၼ်းမွၵ်ႇၼႄလွင်ႈတၢင်းၽေးၽႆး ၼႂ်းၶၼ်ႇထႃႇႁႃႈပိူင်ၼႆႉ တီႈတႄႉမၼ်း မၼ်းၵိုမ်းႁႅၼ်ၼႃႇၼႆ ၶႂ်ႈဝႃႈၸိူင်ႉၼႆ။ မၼ်းၸင်ႇလႆႈလုၵ်ႉတီႈဝႃႈ ရူႇပၶၼ်ႇထႃႇဢၼိၸ်ႉၸႃႇ ဝိၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ ဝေႇတၼႃႇၼၶၼ်ႇထႃႇဢၼိၸ်ႉၸႃႇ သၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇဢၼိၸ်ႉၸႃႇ။ ပေႃးႁဝ်းမီးလွင်ႈတၢင်းယုမ်ႇဝႃႈ ၶၼ်ႇထႃႇႁႃႈပိူင်ၼႆႉပဵၼ်သုၶ ႁဵတ်းသင်ႁဝ်းတေပဵၼ်ယေႃးၵႃႇ ႁဵတ်းသင်တေလႆႈႁွင်ႉလႆႈႁႆႈ ႁဵတ်းသင်တေလႆႈမီးလွင်ႈတၢင်းၶီၸႂ်မွင်ၸႂ် ႁွင်ႉႁွင်ႉႁႆႈႁႆႈ ၸဵပ်းၸဵပ်းၵႅၼ်ႇၵႅၼ်ႇ ႁဵတ်းသင်တေပဵၼ်ယေႃးၵႃႇ တၢင်းၸဵပ်းတၢင်းပဵၼ် ႁဵတ်းသင်လႃႇ။ ပေႃးဝႃႈမၼ်းပဵၼ်သုၶတႄႉၼႆ ႁဵတ်းသင်မၼ်းသမ်ႉမီးႁႆႈႁႆႈႁွင်ႉႁွင်ႉ မီးလွင်ႈၸဵပ်းလွင်ႈသႅပ်ႇလွင်ႈမႆႈလွင်ႈၵႅၼ်ႇ ယူႇဢမ်ႇလီၵိၼ်ဢမ်ႇဝၢၼ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉၼႆႉ သမ်ႉပဵၼ်ႁဵတ်းသင်လႃႇ။ ဝူၼ်ႉတူၺ်းလီလီလူးၼႆႉ။ ယွၼ်ႉပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇမၼ်ႈၵိုမ်းၼႆ ၼၼ်ႉၼႆႉ မၼ်းၸင်ႇလႆႈႁူႉဝႃႈပဵၼ်တုၵ်ႉၶ။ မၼ်းၸင်ႇလႆႈဢွၵ်ႇမႃးတီႈဝႃႈ ရူႇပၶၼ်ႇထႃႇတုၵ်ႉၶႃႇ ဝိၺ်ႇၺႃႇၼၶၼ်ႇထႃႇတုၵ်ႉၶႃႇ ဝေႇတၼႃႇၼၶၼ်ႇထႃႇတုၵ်ႉၶႃႇ သၺ်ႇၺႃႇၼၶၼ်ႇထႃႇတုၵ်ႉၶႃႇ သင်ႇၶႃႇရၼၶၼ်ႇထႃႇတုၵ်ႉၶႃႇ။ ပေႃးတေဝႃႈတႄႉၵေႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼိၸ်ႉၸတုၵ်ႉၶ။ ၼႂ်းဢၼိၸ်ႉၸတုၵ်ႉၶတႄႉ ႁႂ်ႈမၼ်းၵိူတ်ႇသင်ႇဝေႇၵ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းမၼ်ႈၵိုမ်းမႃး မၼ်းပဵၼ်တုၵ်ႉၶ။ ၵူဝ်ဢႃႈ ၶႂ်ႈလႆႈယူႇတိၵ်းတိၵ်းဢႃႈ၊ ၶႂ်ႈၵိူတ်ႇၶႂ်ႈတၢႆယူႇတိၵ်းတိၵ်းဢႃႈ၊ ၶႂ်ႈတုၵ်ႉၶယူႇတိၵ်းတိၵ်းဢႃႈ၊ ၵူဝ်ဢႃႈ တၢင်းတုၵ်ႉၶၼႆႉ။ မၼ်းၶႂ်ႈဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ် တႃႇတေၶဝ်ႈၵႂႃႇတီႈပဵၼ်လွင်ႈတၢင်းတႅပ်းတတ်းယဝ်ႉၼႆႉ ၶိုဝ်းပိုတ်ႇၼႄလွင်ႈတၢင်းသင်ႇဝေႇၵတြႃး၊ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ တေလႆႈဝႃႈမၼ်းပဵၼ်သင်ႇဝေႇၵ။ ၶိုဝ်းႁဝ်းပေႃးဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆၼၼ်ႉ၊ ပေႃးႁဝ်းဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆယဝ်ႉၼႆၵေႃႈ ႁဝ်းၶႂ်ႈႁႃသဵၼ်ႈတၢင်း ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆ။ ၵေႃႈၼႆ ထိုင်တီႈသုတ်းမႃးၼႆႉ ၽြႃးပဵၼ်ၸဝ်ႈႁဝ်းၸင်ႇလႆႈဝႃႈ ယွၼ်ႉပိူဝ်ႈဝႃႈ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝႆႉဝႃႈ ပဵၼ်ၵဝ် ၶၼ်ႇထႃႇႁႃႈပိူင်ၼႆႉ၊ ပေႃးဝႃႈမၼ်းပဵၼ်ၵဝ်ၼႆ သင်ႇလႆႈယူႇႁႃႉ၊ ယႃႇပေႁႂ်ႈမၼ်းထဝ်ႈလူး၊ ယႃႇပေႁႂ်ႈမၼ်းၸဵပ်းလႄႈ၊ ယႃႇပေႁႂ်ႈမၼ်းတၢႆလႄႈ၊ ယႃႇပေမၼ်းႁႆႈလႄႈ၊ ႁႂ်ႈမၼ်းႁၢင်ႈလီ ႁၢင်ႈလဝ်း ႁၢင်ႈငၢမ်းမူႇ မိူၼ်ၼင်ႇဢႃႇယု 14 15 16 လႄႈ၊ ႁႂ်ႈမၢၵ်ႈမီးလီပဵၼ် ၽဵင်ႇၵၼ်မူတ်းမူတ်းလႄႈ ၼႂ်းလေႃးၵၼႆႉ။ ယႃႇပေမီးသုင်မီးတႅမ်ႇပူၼ်ႉၼႃႇ၊ ယႃႇပေမီးၶၢဝ်မီးလမ်ပူၼ်ႉလႄႈ၊ ပေႃးႁၢင်ႈလီၵေႃႈ ႁၢင်ႈလီမိူၼ်ၵၼ်သဵင်ႈသဵင်ႈလႄႈ၊ ပေႃးမီးၵေႃႈ မီးမိူၼ်ၵၼ်သဵင်ႈသဵင်ႈလႄႈ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဵတ်းသင်ႁဝ်းသမ်ႉသင်ႇလႆႈ၊ သမ်ႉထဝ်ႈတိၵ်းတိၵ်း၊ သမ်ႉပဵၼ်ယူႇတိၵ်းတိၵ်း၊ သမ်ႉတေလႆႈတၢႆယူႇၼႆ ဝူၼ်ႉတူၺ်းလီလီလူးၼႆ။ ပေႃးဝႃႈဝူၼ်ႉတူၺ်းလီလီ ဢေႃႈ မၼ်းထွတ်ႇထွၼ်ၼၼ်ႉၼႃႇဝႃႈ ဢေႃႈ တီႈတႄႉမၼ်းဢမ်ႇၸႂ်ႈၶွင်ႁဝ်းတႄႉလူး၊ ပေႃးႁဝ်းၵုမ်ႇၵႂႃႇ ႁၵ်ႉတူဝ်ၵူဝ်တၢႆယူႇၼႆ ယင်းထၢင်ႇဝႃႈမၼ်းမၼ်ႈၵိုမ်း၊ တီႈတႄႉမၼ်းဢမ်ႇမၼ်ႈၵိုမ်းလူး။ ႁဝ်းသမ်ႉထၢင်ႇဝႃႈပဵၼ်သုၶ တီႈတႄႉၼႆႉ မၼ်းဢမ်ႇၸႂ်ႈသုၶလူး ပဵၼ်တုၵ်ႉၶလူင်ယူႇၼႆ။ ႁဝ်းသမ်ႉဝႃႈထၢင်ႇဝႃႈပဵၼ်ၶွင်ႁဝ်း တီႈတႄႉမၼ်းဢုပ်ႉပိူင်ႇလႆႈတႄႉလူးၼႆ။ တီႈပွင်ႇမၼ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈၶႂ်ႈလႆႈတီႈဢၼ်ပဵၼ်ၼိၸ်ႉၸ ၶႂ်ႈလႆႈတီႈပဵၼ်သၼ်ႇတိသုၶ ၶႂ်ႈလႆႈတီႈပဵၼ်ဢမတထၢတ်ႈၼၼ်ႉ ၵႃႈၼႆႉမၼ်းသမ်ႉတေဢွၵ်ႇမႃးတီႈၸိူဝ်းလႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ မၼ်းမႃးယဝ်ႉတီႈၼၼ်ႈ။ ပေႃးႁုပ်ႈၸူးႁူဝ်မူတ်းမူတ်းသဵင်ႈသဵင်ႈၵေႃႈ ၵွပ်ႈပိူဝ်ႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇ ယွၼ်ႉဝႃႈမၼ်းမီးလွင်ႈတၢင်းယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းၸင်ႇတေ ယွၼ်ႉဝႃႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈၵိုမ်း မၼ်းသိုပ်ႇပဵၼ်သိုပ်ႇလူႉလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ယွၼ်ႉပိူဝ်ႈဝႃႈမၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇတေပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ မၼ်းမီးၽေးၽႆးတီႈဢၼ်ႁဝ်း ဢၼ်လႂ်တေၶိုတ်းဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ႁွင်ႉဝႃႈ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ဢၼ်တီႈမၼ်ႈၵိုမ်းၼႆႉမီး ပဵၼ်ၼိပ်ႉပၢၼ်ႇၼႃႇ။ ဢၼ်ၼႆႉမၼ်းတေသပ်းလႅင်းပဵၼ်ၸိူင်ႉၼႆ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ။ ၵွပ်ႈပိူဝ်ႈႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇ ယွၼ်ႉဝႃႈ မၼ်းလႆႈမႃးယုပ်ႈၼၢမ်ႇၶၼ်ႇထႃႇလႄႈ မၼ်းၸင်ႇလႆႈပဵၼ်တုၵ်ႉၶၶၢၼ်ၸႂ်။ ဢမ်ႇမီးၽေးၽႆးဢၼ်လႂ်လႄႈ တုၵ်ႉၶဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ပိူၼ်ႈႁွင်ႉဝႃႈ တုၵ်ႉၶင်ႇ ၽယထေႇၼ။ တုၵ်ႉၶဢၼ်တီႈၶိုတ်း ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမီးဢႃႈ၊ ဢမ်ႇမီးဢၼ်တႅၵ်ႈဝႃႈ။ တုၵ်ႉၶလိူဝ်ပိူၼ်ႈတီႈသုတ်းၼႆႉ ပဵၼ်ၶၼ်ႇထႃႇဝႃႈ၊ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ။ သုၶင်ႇ ဝတ ၼိပ်ႉပႃႇၼင်ႇ၊ ပေႃးဝႃႈမၼ်းမီးတုၵ်ႉၶၼႆၸိုင် ဢၼ်သုၶၼႆႉမီး ပဵၼ်တီႈလႂ်၊ ပဵၼ်ၼိပ်ႉပၢၼ်ႇဝႃႈ။ ၼႃႇမရူႇပင်ႇ ဢၼတ်ႉတႃႇ၊ ယွၼ်ႉပိူဝ်ႈဝႃႈ တူဝ်လႄႈၸႂ် ၶၼ်ႇထႃႇႁႃႈပိူင်ၼႆႉ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ဢမ်ႇၸႂ်ႈၶွင်ႁဝ်းတႄႉ တူဝ်လႄႈၸႂ်ၼၼ်ႉ ဢမ်ႇၽွင်းငမ်းၼိူဝ်မၼ်းလႆႈ၊ မၼ်းပဵၼ်ဢၼတ်ႉတႃႇ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈ လူႉၵႂႃႇ။ ဢသႃႇရၵထေႇၼ မၼ်းဢမ်ႇမီးလွၼ်ႉမီးၵႅၼ်ႇသင်၊ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇမွၵ်ႇမႆႉ ဢမ်ႇမီးတႃ ဢမ်ႇမီးလွၵ်းမီးတႃ၊ ပေႃးသႂ်ႇၵေႃႈ လူင်းတိၵ်းတိၵ်းၼၼ်ႉၼႃႇ။ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉ၊ ပေႃးလွၵ်ႈလွၵ်ႈဢွၵ်ႇၵေႃႈ ဢမ်ႇမီးလွၼ်ႉမၼ်းတီႈလႂ်။ ဢသႃႇၼၼ်ႉ သႃႇရင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇၼႆႉ ပွင်ႇဝႃႈ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ပဵၼ်သင်၊ ဢၼ်မီးလွၼ်ႉမီးၵႅၼ်ႇၼၼ်ႉ ဝတ ၼိပ်ႉပႃႇၼင်ႇ ဝႃႈပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ၊ ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉၵေႃႈ ပဵၼ်သုၶတႄႉယဝ်ႉ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ဢၼ်ၼႆႉႁဝ်းဝႃႈ သပ်းလႅင်းႁဝ်းပွင်ႇၵႂႃႇ။ ၵမ်းၼႆႉ ထိုင်တီႈယဝ်ႉယဝ်ႉမႃးၼႆႉ ၼင်ႇႁိုဝ်လႄႈ ပေႃးတေဢွၵ်ႇပူၼ်ႉမူၼ်ႉလွတ်ႈမၼ်းလႆႈၼႆႉ တေလႆႈႁဵတ်းၸိူင်ႉႁိုဝ်ၼႆႉ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ ပဵၼ်ႁိုဝ်လႃႇ၊ ပေႃးမၼ်းၼင်ႈ ပေႃးမၼ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် မၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ပေႃးမၼ်းဢမ်ႇၸႂ်ႈၸႂ်ၵဝ် ပေႃးမၼ်းဢမ်ႇၸႂ်ႈတူဝ်ၵဝ် ပေႃးမၼ်းပဵၼ်ယုၵ်ႉယုၵ်ႉ သမ်ႉပဵၼ်ႁိုဝ်၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ တိၵ်းတိၵ်း။ တၸူဝ်ႈယမ်ႉပႆႇတၢႆပႆၵေႃႈ မၼ်းတိုၼ်းပဵၼ်ၸိူင်ႉၼႆ တိၵ်းတိၵ်း။ မၼ်းပဵၼ်သၽႃႇဝၶွင်မၼ်းၵူၺ်း။ ၼၼ်ႉၵေႃႈ မၼ်းဢမ်ႇဢုပ်ႉပိူင်ႇလႆႈၼႃႇ၊ မၼ်းဢမ်ႇၸႂ်ႈၶႃၵဝ်ၼၼ်ႉ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်၊ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ်ၼႆ။ ၸဝ်ႈၵေႃးရၺ်ႇၺၼႆႉ ပွင်ႇၸႂ်တီႈၼႆႈဝႃႈ မၼ်းဢမ်ႇတၼ်းၵႂႃႇထိုင်ၸႂ်တီႈလႂ်ဢႃႈ၊ မၼ်းၼူဝ်ႇဝူၺ်ႇၽၢၼ်ႇၵႂႃႇၼမ်ဢႃႈ။ ၵွပ်ႈပိူဝ်ႈဝႃႈ ပိုင်ႈဢိင်လိူဝ်သေၼႆႉလႄႈ ဢၼုလေႃးမၺၢၼ်ႇၼႆႉ မၼ်းၵိူတ်ႇၶိုၼ်ႈတီႈၼၼ်ႈၵမ်းလဵဝ်ဢႃႈ။ ၵွပ်ႈပိူဝ်ႈမၼ်းမႃးတီႈတူဝ်ယဝ်ႉၼႆၵေႃႈ လွင်ႈဝိၺ်ႇၺၢၼ်ႇဝေႇတၼႃႇၵေႃႈ မၼ်းမႃးၸူႉတီႈၼၼ်ႈၼႃႇ။ ပေႃးမၼ်းၸူႉတီႈၼၼ်ႈၵေႃႈ တတ်းၶၢတ်ႇပႅတ်ႈ ၶဝ်ႈၵၼ် တတ်းၶၢတ်ႇပႅတ်ႈယူႇ။ ၵွပ်ႈပိူဝ်ႈမၼ်းပဵၼ်သေႃးတႃႇပၼ်ႇဝႆႉယဝ်ႉလႄႈ တင်းသၢမ်မၵ်ႉသၢမ်ၽူဝ်ႇၵၼ်ၼႃႇ မၼ်းၵေႃႈတတ်းၵမ်းလဵဝ်ၵေႃႈ ပဵၼ်ရႁၢၼ်းတႃႇၵႂႃႇ။ ၸဝ်ႈၵေႃးရၺ်ႇၺၼၼ်ႉ ပွင်ႇၸႂ်မိူဝ်ႈဢၼ် ရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ။ ဢဝ်တီႈငၢႆႈငၢႆႈမၼ်းၼႃႇ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတႃႇၼႃႇ။ ဢၼ်ၼႆႉ ၸဝ်ႈၵေႃးရၺ်ႇၺၼႆႉ ပွင်ႇဝႆႉၼႃႇပိူၼ်ႈ။ ၸဝ်ႈဝပၼႆႉ သမ်ႉပဵၼ်တူၵ်းပဵၼ်သေႃးတႃႇပၼ်ႇၵႂႃႇဝႃႈ။ ၸဝ်ႈၽတ်ႉတိယၼႆႉၵေႃႈ ယင်းတိုၵ်ႉပဵၼ်လွင်းသေႃးတႃႇပၼ်ႇယူႇ။ ၵမ်းၼႆႉ ၸဝ်ႈမႁႃႇၼၢမ်ႇ သမ်ႉလွင်းၼၼ်ႉထႅင်ႈ ၶဝ်ၵေႃႈယင်းဢမ်ႇပႆႇပဵၼ်သင်တိူဝ်ႉ ၶဝ်ၵေႃႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ႁဵတ်းသင်လႄႈ ၽြႃးပဵၼ်ၸဝ်ႈ ႁေႃးပဵၼ် 5 ဝၼ်းၼၼ်ႉ ၵွပ်ႈပိူဝ်ႈယိူင်းၸူးထိုင် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ။ ၵမ်းၼႆႉ ထိုင်ၶမ်ႈၶိုၼ်း လိူၼ် 8 လွင်ႈ 2 ၶမ်ႈ လိူၼ် 9 လွင်ႈ 2 ၶမ်ႈ ၽၢႆႇမိူင်းၼႆႉ တီႈတႄႉမၼ်းၸဝ်ႈၵေႃႈႁေႃးၼႆႉ ဢၼ်ၼႆႉႁဝ်းႁေႃးဝႃႈ ပဵၼ်တွၼ်ႈပဵၼ်တွၼ်ႈ ၸဝ်ႈပႃးလႆႈသမ်ႉပွင်ႇ ၸိူင်ႉႁိုဝ်ၼႆၵူၺ်းၵႃႈ။ ၵမ်းၼႆႉသမ်ႉၶိုၼ်းသိုပ်ႇ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ ပဵၼ်ႁိုဝ်လႃႇ။ မၼ်းဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဢၼတ်ႉတႃႇ။ ဝိၺ်ႇၺႃႇၼၶၼ်ႇၼၼ်ႉ သမ်ႉပဵၼ်ႁိုဝ်ၼႆဝႃႈ မၼ်းပဵၼ်ၼၢမ်ႇထၢတ်ႈဝႃႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်လႃႇ။ ႁူႉဝႆႉ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼၼ်ႉၼႃႇ။ ဢတ်ႉတသမ်ႉဝႃႈ ပဵၼ်ၸႂ်ၵဝ်ၸဵပ်း ပဵၼ်ၸႂ်ၵဝ်သႅပ်ႇ ပဵၼ်ၸႂ်ၵဝ်ၵႅၼ်ႇ ပဵၼ်ၸႂ်ၵဝ်တေတၢႆ ၸႂ်ၵဝ်တေပုတ်းတေၶၢတ်ႇဢႃႈ။ မၼ်းႁူႉၸိူင်ႉၼၼ်။ ၸႂ်ဢၼ်ဝႃႈၼႆႉ မၼ်းဢမ်ႇမီးၼႆႉၼႃႇ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ မၼ်းဢမ်ႇၸႂ်ႈၸႂ်ၵဝ်တႄႉ မၼ်းပဵၼ်ဢၼတ်ႉတႃႇ။ ပေႃးမၼ်းဢမ်ႇၸႂ်ႈၸႂ်ၵဝ် သမ်ႉပဵၼ်သင်လႃႇ။ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸူႉတုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ။ မၼ်းဢမ်ႇၸႂ်ႈၸႂ်ႁဝ်းတႄႉ။ ယႃႇပေႁၵ်ႉတူဝ်ၵူဝ်တၢႆ ၶႂ်ႈဝႃႈၸိူင်ႉၼႆ။ တူဝ်ၵေႃႈယႃႇပေႁၵ်ႉ ၸႂ်ၵေႃႈယႃႇပေႁၵ်ႉ။ ပေႃးဝႃႈၽႃႈဝၢင်းႁူဝ်ၸႂ် မၼ်းဢမ်ႇၸႂ်ႈၸႂ်ႁဝ်းယဝ်ႉၼႆ မၼ်းပဵၼ်ၼၢမ်ႇထၢတ်ႈလၢႆလၢႆၵူၺ်း၊ မၼ်းပဵၼ်ဝိၺ်ႇၺႃႇၼထၢတ်ႈၵူၺ်း၊ ဝိၺ်ႇၺႃႇၼၶၼ်ႇၵူၺ်း။ ၵေႃႈၼႆၸဝ်ႈ ဝပ်ႉပၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ်သၢမ်မၵ်ႉ။ ၸဝ်ႈၽတ်ႉတိယၼၼ်ႉၼႆႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆ ၽြႃးပဵၼ်ၸဝ်ႈသမ်ႉ ၶိုၼ်းသိုပ်ႇႁေႃး မိူဝ်ႈလိူၼ် 8 လွင်ႈ 3 ၶမ်ႈ လိူၼ် 9 လွင်ႈ 3 ၶမ်ႈ ၽၢႆႇမိူင်းၼႆႉ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ဢၼ်ႁဝ်းယၢမ်ႈၽိုၵ်းၵၼ်ၵူႈဝၼ်းဝၼ်းၼၼ်ႉၼႃႇ။ ဝေႇတၼႃႇတၢင်းၼွၵ်ႈလႄႈ ဝေႇတၼႃႇတၢင်းၼႂ်းၼၼ်ႉၼႃႇ။ မၢင်ပွၵ်ႈၵေႃႈပျေႃႇ မၢင်ပွၵ်ႈၵေႃႈၸူမ်း မၢင်ပွၵ်ႈၵေႃႈႁႆႈ မၢင်ပွၵ်ႈၵေႃႈၶူဝ် မၢင်ပွၵ်ႈလီလူႇလူႇ ၸႃႉလူႇလူႇၼၼ်ႉၼႃႇ။ ပေႃးပျေႃႇမႃး ပေႃးမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်မႃး သိူဝ်းၸႂ်သိူဝ်းတူဝ်မႃးၼႆႉၵေႃႈ ပဵၼ်သုၶဝေႇတၼႃႇၼၼ်ႉၼႃႇ။ ပေႃးၶီၸႂ်မွင်ၸႂ် ၸႂ်ဢမ်ႇလီ ၼႆႉၵေႃႈပဵၼ်တုၵ်ႉၶဝေႇတၼႃႇၼၼ်ႉၼႃႇ။ လီလူႇလူႇ ၸႃႉလူႇလူႇၼႆႉၵေႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇၼၼ်ႉၼႃႇ။ ပေႃးတေဢဝ်ၼႂ်းပရမၢတ်ႈဝႃႈတႄႉတႄႉၼႆႉၵေႃႈ ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ တီႈပွတ်းပွတ်းမၼ်းၼၼ်ႉ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ တီႈမၼ်းၸဵပ်းယူႇမိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်။ ရူႇပၶၼ်ႇထႃႇ ဢၼတ်ႉတႃႇ ဢမ်ႇၸႂ်ႈတူဝ်ၵဝ်။ ဝိၺ်ႇၺႃႇၼၶၼ်ႇထႃႇ ဢမ်ႇၸႂ်ႈၸႂ်ၵဝ်။ ဝေႇတၼႃႇၼၶၼ်ႇထႃႇ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ပေႃးမႃးတတ်းတီႈဝေႇတၼႃႇယဝ်ႉၼႆၵေႃႈ ၸဝ်ႈၽတ်ႉတိယၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈမႁႃႇၼၢမ်ႇ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၸဝ်ႈဢသၸ္ၸိ သမ်ႉပဵၼ်ၵႅမ်သေႃးတႃႇပၼ်ႇ ပဵၼ်လွင်ႈမၼ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈ သမ်ႉၶိုၼ်းသိုပ်ႇႁေႃး ၶမ်ႈၶိုၼ်း လိူၼ် 8 လွင်ႈ 4 ၶမ်ႈ ၽၢႆႇတႆး လိူၼ် 9 လွင်ႈ 4 ၶမ်ႈ ၽၢႆႇမိူင်းၼၼ်ႉ ၼႂ်းသီႇၶိုၼ်းၼၼ်ႉ ၽြႃးပဵၼ်ၸဝ်ႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတႃႇ မိူၼ်ၼင်ႇတႄႇငဝ်ႈမၼ်း ႁဝ်းဝႃႈၼၼ်ႉၼႃႇ။ ၵူၺ်းၵႃႈ ၼႆႉႁဝ်းဝႃႈပွတ်းပွတ်း ပေႃးဢမ်ႇၸႂ်ႈ မၼ်းတေယၢဝ်းပႅတ်ႈ။ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉ သၺ်ႇၺႃႇၼႆႉ မီးသွင်ဢၼ်ၼႃႇ။ သၺ်ႇၺႃႇ ႁဝ်းၵႂႃႇတွင်းဢၼ်လႂ် ဢၼ်ၽိတ်းဢၼ်ထုၵ်ႇ ဢၼ်ႁဝ်းတွင်းဝႆႉ ဢၼ်ၵပ်းၵၢႆႇလူၺ်ႈလွင်ႈပိင်ႇၺႃႇတၢင်းႁူႉ ၵပ်းၵၢႆႇလူၺ်ႈလွင်ႈဢၼ်လႂ်လႂ် ဢၼ်ႁဝ်းၸိုဝ်ႈၸမ်ဝႆႉ လႄႈသင် ဢၼ်ၼႆႉတၢင်းၼွၵ်ႈ။ သၺ်ႇၺႃႇတၢင်းၼႂ်းၼႆႉ သၺ်ႇၺႃႇၼႂ်းပရမၢတ်ႈၼႆႉ ပေႃးမႃးၼင်ႈမိူဝ်ႈလႂ်ၼႆၵေႃႈ ၵႂႃႇၸဵပ်းၶႃတိၼ် ၵႂႃႇၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ ပဵၼ်ၵွၼ်ႈဝႆႉၼႆႉ ပဵၼ်လဵၵ်ႉလဵၵ်ႉဝႆႉၼႆႉ ပေႃးယၢၵ်ႈၵႂႃႇယၢၵ်ႈမႃး ယိင်ႈလဵၵ်ႉၵေႃႈ သမ်ႉယိင်ႈၸဵပ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ပဵၼ်သၺ်ႇၺႃႇၼၶၼ်ႇထႃႇ။ ဢၼိၸ်ႉၸတုၵ်ႉၶတႄႉ ႁဝ်းၵေႃႈဝႃႈ ႁဝ်းဢမ်ႇသိုပ်ႇဝႃႈ ႁဝ်းဝႃႈဢၼတ်ႉတႃႇၵမ်းလဵဝ်ဢႃႈ။ လၢႆးၵႄႈမၼ်းၼႆႉ တေလႆႈၵႄႈၸိူင်ႉႁိုဝ် ၶႂ်ႈၵႄႈယၢပ်ႇဝႆႉဢႃႈ ဢၼ်ၼႆႉ။ မၼ်းၸိုဝ်ႈ ပေႃးႁဵတ်းမႃးၶၢဝ်းယၢမ်းၼိုင်ႈၼႆႉ ပေႃးဝႃႈႁဝ်းဢမ်ႇမေႃၵႄႈၼႆႉ မၢင်ပွၵ်ႈၼႆႉ ပေႃးၶႂ်ႈႁႆႈ မၼ်းၸဵပ်းၼႃႇၼႆႉ ပေႃးယၢၵ်ႈၵႂႃႇယၢၵ်ႈမႃး လဵၵ်ႉၵႂႃႇလဵၵ်ႉမႃး ႁႅင်းၸဵပ်း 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 ႁႅင်း တိၵ်းတိၵ်းဢႃႈ။ ပေႃးဝႃႈတူၺ်းသိုဝ်ႈၵေႃႈ မၼ်းယင်းဢမ်ႇပႆႇႁၢႆၼႆတႄႉၵေႃႈ ဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ် ဢဝ်လွင်ႈတၢင်းတႅပ်းတတ်းႁဝ်းၼၼ်ႉ ၵႂႃႇတတ်းၸွမ်းတၢင်းလင် တီႈမၼ်းၸဵပ်းၼၼ်ႉ ဝူၼ်ႉပဵၼ်ဢၼတ်ႉတႃႇ။ သင်ဝႃႈမၼ်းလႆႈၼႆၸိုင် ဢၼ်မၼ်းၸဵပ်းဢၼ်ၼၼ်ႉ မၼ်းပဵၼ်ထၢတ်ႈလူမ်း ဢမ်ႇဢုပ်ႉပိူင်ႇလႆႈ ဢၼတ်ႉတႃႇ။ ၸဵပ်းၼႆႉၵေႃႈ ပဵၼ်ထၢတ်ႈလူမ်း ဢမ်ႇဢုပ်ႉပိူင်ႇလႆႈ ဢၼတ်ႉတႃႇ။ မၼ်းၵႂႃႇတွတ်ႇယူႇဢၼ်လဵဝ် ဢၼ်ၼိုင်ႈဢၼ်လဵဝ်။ ပေႃးဝေႇတၼႃႇၼႆႉ ၸဵပ်းၼႆႉ မၼ်းတေၵႂႃႇမူတ်းလူး ဝေႇတၼႃႇၼၶၼ်ႇၼႆႉ။ ၵူၺ်းၵႃႈ ပေႃးပဵၼ်သၺ်ႇၺႃႇၼၶၼ်ႇၼႆႉ မၼ်းၵႂႃႇယူႇတီႈမၼ်းႁင်းၵူၺ်းဢႃႈ။ ပေႃးႁဝ်းမႃးၼင်ႈမိူဝ်ႈလႂ် မၢင်ၵေႃႉၸဵပ်းၵူၼ်ႈ မၢင်ၵေႃႉၸဵပ်းတီႈၼိဝ်ႉတိၼ်ႁဝ်းၸိူင်ႉၼႆ ၸဵပ်းတီႈၽႃႇတိၼ် မၼ်းၶမ်ဝႆႉၼၼ်ႉၼႃႇ။ ဢၼ်မၼ်းၶမ်ဝႆႉ မၼ်းပဵၼ်သၺ်ႇၺႃႇၼၼ်ႉ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵူၺ်းၵႃႈ ပေႃးယင်းဢမ်ႇပႆႇႁၢႆ ဝူၼ်ႉပဵၼ်ထၢတ်ႈလူမ်းၵေႃႈ ယင်းဢမ်ႇႁၢႆၼႆၼႆႉ လိုမ်းမၼ်းၵမ်းၼိုင်ႈ မႃးဝူၼ်ႉတီႈလူမ်းထူၺ်ႈၸႂ် ၵိူတ်ႇတၢႆ ၵိူတ်ႇယဝ်ႉ ၶဝ်ႈယဝ်ႉ ဢွၵ်ႇၵေႃႈဢမ်ႇဝႃႈလႆႈ ဢၼတ်ႉတႃႇ။ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈဢမ်ႇဝႃႈလႆႈ ဢၼတ်ႉတႃႇ။ မိူၼ်ၼင်ႇလိုမ်းမၼ်းၵမ်းၼိုင်ႈ ၵမ်းပႃႈယဝ်ႉ မၼ်းတေၽုတ်းဢွၵ်ႇမႃး ပဵၼ်ဢၼ်ၼိုင်ႈဢၼ်လဵဝ် မၼ်းယႂ်ႇၶိုၼ်ႈမႃးၼႆၵေႃႈ သမ်ႉၶိုၼ်းၽႃႈဝၢင်းတီႈဢၼ် တီႈလူမ်းထူၺ်ႈၸႂ်ၵေႃႈ တတ်းပဵၼ်ဢၼတ်ႉတႃႇၵႂႃႇတိၵ်းတိၵ်းၵေႃႈလႆႈ။ သင်ဝႃႈမၼ်းလႆႈၼႆၵေႃႈ ႁတ်းႁတ်းလႄႈ ယၵ်ႉႁႂ်ႈမၼ်းပေႃးႁၢႆၵႂႃႇ မၼ်းၶႂ်ႈၸဵပ်းၵေႃႈ ပွႆႇမၼ်းၸဵပ်းဢႃႈ။ ဢၼတ်ႉတႃႇ ဢၼတ်ႉတႃႇ ၵမ်းလိုၼ်းသုတ်းမၼ်းၼႆႉ ဢဝ်လၢႆးတိုဝ်ႉဝႃႈ ဢၼတ်ႉတႃႇ ဢၼတ်ႉတႃႇၵႂႃႇတိၵ်းတိၵ်းၵေႃႈယဝ်ႉ မၼ်းၸႂ်ႈၵဝ်ၼႆၵေႃႈ မၼ်းလူႉၼင်ႇၵဝ်ႇ။ ၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၸဝ်ႈမႁႃႇၼၢမ်ႇၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇၶိုၼ်ႈသၢမ်မၵ်ႉၵမ်းလဵဝ်ၵၼ်။ ဢၼ်ၼႆႉ ၶမ်ႈၶိုၼ်းဝၼ်းထူၼ်ႈ 4 မိူဝ်ႈလိူၼ် 8 လွင်ႈ 4 ၶမ်ႈ လိူၼ် 9 လွင်ႈ 4 ၶမ်ႈ ၽၢႆႇမိူင်းၼႆႉ။ ၵမ်းၼႆႉ ထိုင်ၶမ်ႈၶိုၼ်းဝၼ်းထူၼ်ႈ 5 မိူဝ်ႈလိူၼ် 8 လွင်ႈ 5 ၶမ်ႈ လိူၼ် 9 လွင်ႈ 5 ၶမ်ႈ ၽၢႆႇမိူင်းၼၼ်ႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ဢၼ်ၵဝ်ႇၼႆႉ တေႃႇထိုင်မႃးႁွတ်ႈထိုင်တီႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၵေႃႈ ၼႂ်းသင်ႇၶႃႇရၼႆႉၵေႃႈ မီးယူႇသွင်ပိူင်ၼင်ႇၵဝ်ႇ။ သင်ႇၶႃႇရပၢႆးဝူၼ်ႉၵႂႃႇ ဝူၼ်ႉယဝ်ႉ မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈ ဢဝ်လွင်ႈတၢင်းလင်တၢင်းၼႃႈ ဢဝ်လွင်ႈတၢင်းပၸ်ႉၸုပၼ်ႇၼႆႉ မႃးဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်။ ဢၼ်ၼႆႉႁွင်ႉဝႃႈ သင်ႇၶႃႇရပၢႆးဝူၼ်ႉ။ ပေႃးဝႃႈ သင်ႇၶႃႇရပၢႆးပရမတ်ႉဝႃႈတႄႉၼႆၵေႃႈ ပေႃးဝႃႈထိုင်တီႈမၼ်းမႃးထိုင်တီႈၼႆႈယဝ်ႉၼႆ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ မၼ်းလူႉပႅတ်ႈယဝ်ႉဢႃႈ။ ပေႃးမႃးထိုင်တီႈသင်ႇၶႃႇရၼႆႉ ပိူၼ်ႈႁွင်ႉဝႃႈ ဝေႇတၼႃႇ မၼ်းၽၢၼ်ႇၵႂၢမ်းလူႉမႃးယဝ်ႉဢႃႈ။ ပေႃးမၼ်းၽၢၼ်ႇၼႆ မၼ်းပႆႇပဵၼ်သင်ႇၶႃႇရၼၵ်ႉၶၼ်ႇထႃႇတိူဝ်ႉ။ မၼ်းတိုၵ်ႉၵႂႃႇၶၢမ်ႈဝႆႉယူႇတီႈ ဝေႇတၼႃႇၼၵ်ႉၶၼ်ႇထႃႇလႄႈ သၺ်ႇၺႃႇၼၵ်ႉၶၼ်ႇထႃႇယူႇ။ မၼ်းပႆႇပူၼ်ႉမႃးတီႈသင်ႇၶႃႇရၼၵ်ႉၶၼ်ႇထႃႇလႆႈတိူဝ်ႉ။ မၢင်ပွၵ်ႈ ပေႃးႁဝ်းမႃးၼင်ႈၼႆႉ ပေႃးႁဝ်းဝူၼ်ႉ ဝူၼ်ႉ ဝူၼ်ႉ ပေႃးမၼ်းၸဵပ်းမၼ်းသႅပ်ႇမႃးၼႆႉ ပေႃးႁဝ်းယၵ်ႉတူၺ်းလူႉပႅတ်ႈ ယၵ်ႉတူၺ်းလူႉပႅတ်ႈ ယၵ်ႉတူၺ်းလူႉပႅတ်ႈ ပိူၼ်ႈႁွင်ႉဝႃႈ ဝေႇတၼႃႇလူႉၼၼ်ႉၼႃႇ။ မၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႆႉ မၼ်းတိုၵ်ႉပဵၼ်သင်ႇၶႃႇရၼၵ်ႉၶၼ်ႇထႃႇယူႇ။ ၼႂ်းသင်ႇၶႃႇရၼၵ်ႉၶၼ်ႇထႃႇၼႆႉၼႆႉၵေႃႈ ပဵၼ်ဢၼတ်ႉတ။ မၼ်းယင်းပႆႇပဵၼ်ဢမတတိူဝ်ႉ။ ၼႂ်းသင်ႇၶႃႇရၼၵ်ႉၶၼ်ႇထႃႇၼႃႇ မၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်း ဢၼုလေႃးမၺၢၼ်ႇၵိူတ်ႇ တတ်းပုတ်းၵိလေႇသႃႇ။ ပေႃးဝေႇတၼႃႇမၼ်းလူႉယဝ်ႉၼႆႉ မၼ်းတေၽုတ်းဢွၵ်ႇမႃးပဵၼ်ၵမ်း ၽုတ်းဢွၵ်ႇမႃးပဵၼ်ၵမ်း။ ပေႃးၽုတ်းမႃး မၼ်းၵွႆႈၵွႆႈ ၵႂႃႇ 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 တေႃႇထိုင်မၼ်းပေႃးသုတ်း။ ပေႃးဝႃႈမၼ်းသုတ်းၵႂႃႇယဝ်ႉၼႆ ဢၼုလေႃးမၺၢၼ်ႇၼႆႉ မၼ်းၵိူတ်ႇၶိုၼ်ႈမႃး။ မၼ်းသုတ်းယဝ်ႉ မၼ်းယဝ်ႉ ဢမ်ႇၸႂ်ႈၼႃႇ။ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇၶိုၼ်ႈမႃး၊ ဢတ်ႉတတိတ်ႉထိၼႆႉ မၼ်းတေၵိူတ်ႇၶိုၼ်ႈမႃး။ ပေႃးဢတ်ႉတတိတ်ႉထိ ဢွၼ်ႁူဝ်ထူဝ်းၼႃႈ ၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ တတ်းပုတ်းၵိလေႇသႃႇၼႆႉ ဢဝ်ဢၼတ်ႉတ တတ်းပႅတ်ႈဢတ်ႉတ။ ပေႃးမိူဝ်ႈထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ ပေႃးဝႃႈမၼ်းမႃးၸဵပ်းတီႈတူဝ်ၵေႃႈ ဢမ်ႇမီးတူဝ်၊ ၸဵပ်းတီႈၸႂ်ၵေႃႈ ဢမ်ႇမီးၸႂ်၊ ၸဵပ်းယူႇၼႆၵေႃႈ မၼ်းဢမ်ႇမီး ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ယႃႇပေၼႅတ်ႈၸူမ်းတိူဝ်ႉ၊ ပေႃးဝႃႈမၼ်းပဵၼ်သင်ႇၶႃႇရၼထၢတ်ႈၼၼ်ႉ မိူၼ်မၢင်ပွၵ်ႈမၢင်ၽဝ်ႇ ႁဝ်းၵႂႃႇယၵ်ႉလႄႈ မၼ်းယင်းတိုၵ်ႉလူႉ တိုၵ်ႉလူႉ တိုၵ်ႉလူႉၼႆႉ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇ။ ႁဝ်းသမ်ႉတေလႆႈဝူၼ်ႉဝႃႈ ဢၼ်ၼႆႉၵေႃႈ မၼ်းမၼ်ႈၵိုမ်း မၼ်းပဵၼ်ဢၼတ်ႉတ။ ယႃႇပေၵႂႃႇၸွမ်းမၼ်းတႄႉတႄႉ၊ မၢင်ပွၵ်ႈမၼ်းၵႂႃႇတိတ်းလႄႈၸွမ်းမၼ်းၼႃႇ။ ႁဝ်းၵေႃႈယၢမ်ႈပဵၼ်မႃးၼႃႇ။ ထၢင်ႇဝႃႈမၼ်းပဵၼ်တြႃး တီႈတႄႉမၼ်းဢမ်ႇၸႂ်ႈ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈၼႆ မၼ်းပဵၼ်တြႃးတိူဝ်ႉ၊ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇၼႃႇ၊ မၼ်းယင်းတိုၵ်ႉမီးပဵၼ်လူႉၼႃႇ။ ပေႃးဝႃႈမၼ်းပဵၼ်တြႃးၼႆၸိုင်ၼႆႉ မၼ်းဢမ်ႇမီးယဝ်ႉၼႃႇ ပဵၼ်လူႉၼႆႉ။ ဢၼိၸ်ႉၸဢၼ်ဝႃႈၼႆႉ မၼ်းဢမ်ႇမီးယဝ်ႉဢႃႈ။ တုၵ်ႉၶဢၼ်ဝႃႈၼႆႉ မၼ်းဢမ်ႇမီးယဝ်ႉဢႃႈ။ ဢတ်ႉတဢၼ်ဝႃႈၼၼ်ႉ ဢၼတ်ႉတဢၼ်ဝႃႈၼႆႉ မၼ်းဢမ်ႇမီးယဝ်ႉဢႃႈ။ မၼ်းတေၵႂႃႇပဵၼ်ႁိုဝ် ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ဢမ်ႇမီးဢတိတ်ႉၵႃႇလပူၼ်ႉမႃး၊ ဢမ်ႇမီးဢၼႃႇၵၢတ်ႈတၢင်းၼႃႈ၊ ဢမ်ႇမီးပၸ်ႉၸုပၼ်ႇ၊ မၼ်းပဵၼ်သၽႃႇဝၶွင်မၼ်းယူႇၸိူင်ႉၼၼ်။ မၼ်းပဝ်ႇ မၼ်းဝဝ်ႇ မၼ်းဢမ်ႇမီးၸႂ်။ ၵိလေႇသႃႇ တေၵႂႃႇႁႃဝူၼ်ႉလွင်ႈတႂ်ႈလွင်ႈၼိူဝ်။ မၼ်းၸင်ႇတေၵိူတ်ႇၶိုၼ်ႈမႃးပဵၼ် သတ်ႉထႃႇဝိသုတ်ႉထိ ၸိတ်ႉတဝိသုတ်ႉထိ သီႇလဝိသုတ်ႉထိၼၼ်ႉ။ ပေႃးဝႃႈမၼ်းပဵၼ် မၵ်ႉတြႃး ၽူဝ်ႇတြႃးၼႆႉ မၼ်းတေပဵၼ်ၸိူင်ႉၼၼ်။ တႃႇမၼ်းတေၽၢၼ်ႇပူၼ်ႉ ၼႂ်းၶၼ်ႇထႃႇႁႃႈပိူင်ၼႆႉၵေႃႈ ပဵၼ်တွၼ်ႈပဵၼ်ဢၼ်။ မၢင်ၵေႃႉၵေႃႈ ႁဝ်းတေလႆႈၸၢင်ႈတိုဝ်းၵမ်မႃး မၼ်းၵေႃႈလဵၼ်ႈလဵဝ်တီႈတူဝ်ၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉတီႈတူဝ်၊ မၼ်းမႃးတီႈၸႂ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတီႈၸႂ်၊ မၼ်းၸဵပ်းယူႇၵေႃႈ ႁႂ်ႈႁဝ်းႁတ်းၸုၼ်ႉတီႈၸဵပ်း၊ မၼ်းၵေႃႈၸဵပ်းဝႆႉလဵၵ်ႉလဵၵ်ႉဢွၼ်ႇဢွၼ်ႇၼိုင်ႈၵေႃႈ ႁႂ်ႈႁဝ်းႁတ်းၸုၼ်ႉလႆႈ။ ထိုင်တီႈမၼ်းပေႃးလူႉၵွႆၵႂႃႇၵေႃႈ ယႃႇပေၼႅတ်ႈပေႃးတိူဝ်ႉ၊ ယၵ်ႉတူၺ်းဝူၼ်ႉဝၢင်းၵႂႃႇတိၵ်းတိၵ်း။ ပေႃးဝႃႈမၼ်းတိုၵ်ႉလူႉ ပေႃးႁဝ်းယၵ်ႉၼႆ မၼ်းလူႉ လူႉ လူႉ လူႉၵႂႃႇၼႆ ဢၼ်ၼၼ်ႉပွင်ႇဝႃႈ မၼ်းၽၢၼ်ႇလွင်ႈတၢင်းဝေႇတၼႃႇ လူႉမႃး ဝေႇတၼႃႇ မၼ်းလူႉပႅတ်ႈၼႆ ႁဝ်းယၢမ်ႈၽၢၼ်ႇမႃး။ ၵွပ်ႈပိူဝ်ႈဝႃႈ မၼ်းတိုၼ်းပဵၼ်ယုၵ်ႉ ယုၵ်ႉၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇၼႃႇ။ ဝိၺ်ႇၺၢၼ်ႇၼၼ်ႉၵေႃႈ မၼ်းႁူႉလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႃႇ။ ဝေႇတၼႃႇၼၼ်ႉၼႆႉၵေႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇၼႃႇ။ ၼႂ်းသၺ်ႇၺႃႇၼႆႉၼႆႉၵေႃႈ မၼ်းၵေႃႈမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ၊ မၼ်းဢမ်ႇၸႂ်ႈမီးၸဵပ်းဢၼ်လဵဝ်။ ပေႃးတူၺ်းၶဝ်ႈၵႂႃႇလီလီ မၢင်ပွၵ်ႈၸဵပ်း မၢင်ပွၵ်ႈၵႅၼ်ႇ။ ၼႂ်းသင်ႇၶႃႇရၼၶၼ်ႇထႃႇၼႆႉၵေႃႈ မၼ်းၵေႃႈယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႃႇ။ မၼ်းပႆႇၵိုတ်းလႆႈတိူဝ်ႉလူး၊ မၼ်းတိုၵ်ႉမီးဢတိတ်ႉၵႃႇလပူၼ်ႉမႃးယူႇတိၵ်းတိၵ်းၼႃႇ။ မၼ်းလူႉၵွႆ မၼ်းၸုၶၼ်ႇထႃႇႁႃႈပိူင်ၼႆႉ တတ်းၶၢတ်ႇလႆႈတႄႉၼၼ်ႉၼႃႇ။ ၸင်ႇဝႃႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၸဝ်ႈဢသၸိၼႆႉၵေႃႈ ပွင်ႇၸႅင်ႈလႅင်းၸႂ်ၵႂႃႇ ၶဝ်ႈၸႂ်တီႈၼႆႈ။ တီႈတႄႉၵေႃႈ မၼ်းၵေႃႈမႃးၸွမ်းၵၼ်သဵင်ႈသဵင်ႈၵူၺ်းၼင်ႇၵဝ်ႇ။ ဢၼ်မႃးၶဝ်ႈၸႂ်တီႈတႄႉၵေႃႈ မၼ်းမႃးတူၵ်းယူႇတီႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပေႃးပဵၼ်ၼၼ်မႃးၼႆၵေႃႈ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ပဵၼ်ရႁၼ်းတႃႇၵႂႃႇၵမ်းလဵဝ်။ ဢၼ်ၼႆႉမၼ်းပဵၼ်တြႃး တီႈဢၼ်ၶိုၵ်ႉတွၼ်း၊ မၼ်းပဵၼ်တြႃးတီႈလမ်ႇလွင်ႈ၊ ပဵၼ်တြႃးတီႈဢၼ်ပဵၼ်ပရမတ်ႉ။ လႄႈၵေႃႈ ပိူဝ်ႈၽြႃးပဵၼ်ၸဝ်ႈႁဝ်းတႄႉၵေႃႈ ၵမ်ႈၼမ်ၼႆႉ ဢၼ်တေႁေႃးထတ်းၵၼ် ႁႃႈၶိုၼ်းႁႃႈဝၼ်းၼႆႉ မၼ်းမီးလူး လိူဝ်သေ ဢၼတ်ႉတလၵ်ႉၶၼသုတ်ႈၼႆႉၵူၺ်းၼႃႇ။ ၸွင်ႇတေဝႃႈ ဢၼ်တေၵႂႃႇတေမႃး ဢၼ်ႁဝ်းလႆႈမႃးႁဵတ်းၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၼႆႉၼႆႉၵေႃႈ တေၵႂႃႇတေမႃးၼႆႉ မၼ်းမီးတီႈၼႆႈ မႃးတီႈၼႆႈ တီႈၽြႃးပဵၼ်ၸဝ်ႈႁဝ်း သွၼ်ပၼ် ပၼ်ႇၸဝၵ်ႉၶီႇႁႃႈၸဝ်ႈ မၼ်းပဵၼ်တြႃးၸၼ်ႉသုင် မၼ်းပဵၼ်တြႃးတႃႇတေလႆႈမၵ်ႉလႆႈၽူဝ်ႇ တႃႇတေႁဵတ်းႁႂ်ႈၵၢၼ်ႁဝ်းယဝ်ႉ ၼႂ်းၽဝၸၢတ်ႈၼႆႉ တေဢမ်ႇလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆထႅင်ႈ။ ပေႃးႁဝ်းႁဵတ်းတႄႉ ႁဵတ်းတႄႉတႄႉၼႃၼႃၼႆၵေႃႈ ပေႃးတေလႆႈဝႃႈငၢႆႈ ႁဝ်းၵေႃႈငၢႆႈယူႇ၊ တေလႆႈဝႃႈယၢပ်ႇၵေႃႈယၢပ်ႇယူႇ။ ပေႃးႁဝ်းႁဵတ်းတႄႉတႄႉ မၼ်းယၢပ်ႇငၢႆႈယူႇ၊ ပေႃးႁဝ်းဢမ်ႇႁဵတ်းတႄႉ မၼ်းတေယၢပ်ႇ။ တႄႇဝႃႈ ႁဝ်းဢမ်ႇမႅၼ်ႈၵေႃႈ ယႃႇပေႁဝ်းသုမ်းၼၼ်ႉၼႃႇၼေႃႈ။ ဢၼ်ၶမ်ႈၶိုၼ်း ႁဝ်းလႆႈမႃးယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼႂ်းၶမ်ႈၶိုၼ်းဝၼ်းထူၼ်ႈ 7 ယဝ်ႉလူး၊ မၼ်းသၢမ်ပုၼ်ႈၼႆႉၵေႃႈ ပူၼ်ႉမႃးသွင်ပုၼ်ႈယဝ်ႉၼႃႇ၊ ၵိုတ်းထႅင်ႈပုၼ်ႈလဵဝ်ၵူၺ်းၼႃႇ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ႁဝ်းဝႃႈ ၵူႈၵေႃႉၵူႈၵူၼ်း တေပွင်ႇၸႅင်ႈလႅင်းၸႂ်ယူႇ။ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ၊ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼိၸ်ႉၸ တုၵ်ႉၶၼႆႉ မၼ်းပဵၼ်ႁႅင်းတႃႇတေႁဵတ်းႁႂ်ႈၵိူတ်ႇသင်ႇဝေႇၵ။ မၼ်းဢမ်ႇၸႂ်ႈပဵၼ်ၶိူင်ႈမိုဝ်းတႃႇတေတတ်း ဢၼ်ၼႆႉႁဝ်းပွင်ႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ ပေႃးမၼ်းယင်းတိုၵ်ႉမီးဢၼိၸ်ႉၸ တုၵ်ႉၶယူႇၼႆ ၶိုဝ်းမၼ်းၵိူတ်ႇသင်ႇဝေႇၵဝႆႉ၊ မၼ်းယဝ်ႉတီႈဢၼိၸ်ႉၸ တုၵ်ႉၶ။ ပေႃးမိူဝ်ႈလႂ်လႄႈ ဢမ်ႇႁူႉဝႃႈမၼ်းပဵၼ်ဢၼတ်ႉတၼႆႉ မၼ်းတေႁူႉဝႃႈမၼ်းတတ်းလႆႈ။ မၼ်းလီယူႇႁႃႉ၊ မၼ်းလီတီႈဝႃႈ မၼ်းတေႁဵတ်းႁႂ်ႈႁဝ်းမီးႁႅင်းသင်ႇဝေႇၵတြႃးဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းၵေႃႈ မၼ်းပဵၼ်တုၵ်ႉၶ တီႈၵႃႈလူး ၵုမ်ႇၵႃႈႁူႉယူႇ ႁၼ်ယူႇၸိူင်ႉၼၼ်ၵူၺ်းၼႆ ႁဵတ်းၸိူင်ႉလႂ် သမ်ႉတေပူၼ်ႉလွင်ႈတၢင်း ဢၼ်ၼၼ်ႉ မၼ်းၵေႃႈ ႁိုင်ပဵၼ်မၼ်းၵေႃႈၼႃႇ။ ၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်းတုၵ်ႉၶလႄႈ ႁိုင်ပဵၼ်သုၶလႄႈၼႆ တေလႆႈႁဵတ်းၸိူင်ႉႁိုဝ်ၼႆ ဢၼ်ၼႆႉ လႆႈမီးၶေႃႈထၢမ်ၸိူင်ႉၼႆ။ တႄႇဝႃႈ ပေႃးၶႂ်ႈပူၼ်ႉလႆႈၸိုင်ၼႆၵေႃႈ လူဝ်ႇဢဝ်ဢၼတ်ႉတ။ မၼ်းမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း။ ၸႂ်ႁဝ်းၵႂႃႇပိဝ်လွင်ႈပိူၼ်ႈၼႆၵေႃႈ ႁႂ်ႈၸုၼ်ႉပိူၼ်ႈ။ ပိူၼ်ႈၵေႃႈမၼ်းဢမ်ႇမီး၊ ႁဝ်းၵေႃႈမၼ်းဢမ်ႇမီး၊ ၶဝ်ၼၼ်ႉၵေႃႈဢမ်ႇမီး၊ ၵဝ်ၼၼ်ႉၵေႃႈဢမ်ႇမီး။ ပေႃးပဵၼ်ၼၼ်ၼႆ ၵတ်းယဵၼ်ယဝ်ႉၼႃႇ။ ဢၼ်ႁဝ်းတုၵ်ႉၶၵူႈဝၼ်းဝၼ်း တင်ႈတႄႇႁဝ်းၵႂၢမ်းမႃး တေႃႇထိုင်မိူဝ်ႈလဵဝ် တေႃႇၼႆႉတေႃႇထိုင်ပေႃးတၢႆၼႆႉ ယွၼ်ႉပိူဝ်ႈပိူၼ်ႈ ယွၼ်ႉပိူဝ်ႈၶဝ် ယွၼ်ႉပိူဝ်ႈႁဝ်း ယွၼ်ႉပိူဝ်ႈၵဝ်။ ပေႃးဢဝ်ၸိူဝ်းၼႆႉဢွၵ်ႇမူတ်းယဝ်ႉၵေႃႈ ၵတ်းယဵၼ်ယဝ်ႉ။ ပေႃးဢဝ်ၸိူဝ်းၼႆႉဢမ်ႇဢွၵ်ႇလႆႈၵေႃႈ ပိူၼ်ႈလႄႈသင် ၶဝ်လႄႈသင် ႁဝ်းလႄႈသင် ၵဝ်လႄႈသင်ၼႆႉ တင်ႈတႄႇႁဝ်းႁူႉၵႂၢမ်းမႃးၼႆႉၵေႃႈ မၼ်းၵေႃႈႁဵတ်းမႃးယူႇသေႇသေႇ ဢမ်ႇယဝ်ႉဢီႈပွၵ်ႈ။ တေႃႇထိုင်ပေႃးတၢႆၵေႃႈဢမ်ႇယဝ်ႉ။ ပေႃးယင်းတိုၵ်ႉမီးပိူၼ်ႈ မီးႁဝ်း မီးၶဝ် မီးၵဝ်ၼႆႉ မၼ်းလူဝ်ႇမီးသင်ႁေၸိူဝ်းႁေလွင်ႈဢႃႈ ဢၼတ်ႉတၼႆႉ ပွင်ႇဝႃႈၸိူင်ႉၼၼ်။ ၼႂ်းၶၢဝ်းတၢင်းတီႈႁဝ်းႁဵတ်းၵၢၼ်တြႃးၵႂႃႇ မိူဝ်ႈႁဝ်းႁဵတ်းၵၢၼ်မၼ်းၵႂႃႇ ႁဝ်းဝႃႈ ဢမ်ႇၸႂ်ႈဝႃႈ မႃးထွမ်ႇတြႃးဢၼတ်ႉတ ႁဝ်းဢမ်ႇမႃးထွမ်ႇမႃးသမ်ႉဝႃႈ လုၵ်ႈၵေႃႈဢမ်ႇမီးဝႃႈ မေးၵေႃႈဢမ်ႇမီးဝႃႈ ပေႃႈၵေႃႈဢမ်ႇမီးဝႃႈ မႄႈၵေႃႈဢမ်ႇမီးဝႃႈ။ ပေႃးၸိူင်ႉၼၼ်တႄႉ မၼ်းတေထုရႁႃ မိူင်းၼိပ်ႉပၢၼ်ႇၼႆႉ။ ၶွင်ဝႃႈ ယူႇၼႆႉ ၶႂ်ႈယူႇၸွမ်းၵၼ်ၼေႃႈ၊ ၶႂ်ႈႁၼ်ၼႃႈလုၵ်ႈၼႃႈလၢင်း ၶႂ်ႈႁၼ်ၼႃႈၽူဝ်ၼႃႈမေးလူး သမ်ႉဝႃႈ ဢမ်ႇမီးၼႆၵေႃႈ ၽႂ်ၵေႃႈတေဢမ်ႇၶႂ်ႈမိူဝ်းယူႇၼႆ ၵူဝ်ထၢင်ႇၽိတ်းၸိူင်ႉၼၼ်ၵႃႈႁဝ်းဝႃႈ။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ ဢၼ်မၼ်းမႃးၼိပ်ႉၸၢၵ်ႈႁဝ်းၼႆႉ ယွၼ်ႉပိူဝ်ႈၼႆၵူၺ်းၼႃႇ။ ႁဝ်းဝူၼ်ႉၼႂ်းၸႂ်ႁဝ်းၵူၺ်း ႁဝ်းဢမ်ႇၸႂ်ႈလူဝ်ႇလၢတ်ႈဢွၵ်ႇသူပ်းလူး။ ဝူၼ်ႉယူႇၼႂ်းၸႂ်ၽႂ်ၸႂ်မၼ်းၵူၺ်းၼႃႇ။ ၵမ်းၼႆႉ ပေႃးမႃးဝူၼ်ႉႁူဝ် သမ်ႉဝႃႈဢမ်ႇမီးႁူဝ်ဢႃႈ၊ ပေႃးမႃးဝူၼ်ႉၶႃ သမ်ႉဝႃႈဢမ်ႇမီးၶႃဢႃႈ၊ ပေႃးဝႃႈမႃးဝူၼ်ႉဢႅဝ် သမ်ႉဢမ်ႇမီးဢႅဝ်၊ ဝူၼ်ႉတူဝ် သမ်ႉဢမ်ႇမီးတူဝ်၊ ဝူၼ်ႉၸႂ်ၵေႃႈ သမ်ႉဢမ်ႇမီးၸႂ်ဢႃႈ။ တေႁဵတ်းၸိူင်ႉၼၼ် မၼ်းတေပဵၼ်တြႃးႁူဝ်ပုတ်းႁၢင်ၶၢတ်ႇယဝ်ႉၼႆ မၼ်းတေထၢင်ႇၽိတ်းဢႃႈ။ ပေႃးမၼ်းမီးႁူဝ်မီးၶႃ ႁဝ်းလူဝ်ႇသင်ႇမၼ်းလႆႈ ယႃႇပေမၼ်းၸဵပ်းမၼ်းသႅပ်ႇဢႃႈ ၶႂ်ႈဝႃႈၸိူင်ႉၼၼ်ၵူၺ်း။ ဝူၼ်ႉယူႇၼႂ်းၸႂ်ႁဝ်းၵူၺ်း ၵွပ်ႈပိူဝ်ႈသင်လႃႇ ပေႃးမၼ်းၸဵပ်းမႃးတီႈၶႃ ၵွပ်ႈပိူဝ်ႈႁဝ်းယုမ်ႇဝႃႈမီးၶႃ မၼ်းၸင်ႇတေမီးၸဵပ်းဢႃႈ။ ပေႃးဢမ်ႇမီးၶႃၵေႃႈ ၸဵပ်းမၼ်းၵေႃႈဢမ်ႇမီးယဝ်ႉၼႃႇ။ ႁဝ်းၵေႃႈမေႃဝႆႉဝၢင်းၸႂ်လႆႈၼႃႇ။ ဢၼ်ႁဝ်းၸဵပ်းၼႆႉ ယွၼ်ႉဝႃႈပဵၼ်ၶႃမိူဝ်းၼၼ်ႉ ပဵၼ်ဢႅဝ်မိူဝ်း ပဵၼ်တူဝ်မိူဝ်း ပဵၼ်ၵူၼ်ႈမိူဝ်း ပဵၼ်ၸႂ်မိူဝ်း ပဵၼ်ၸဵပ်းမိူဝ်း ၸိူင်ႉၼၼ်။ ပေႃးၸိူင်ႉၼၼ်ၵေႃႈ တၢင်းႁၼ်ၽိတ်း ၸႂ်ႈတႄႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးပဵၼ်ၼၼ်ၵေႃႈ ၽိုၼ်ႉပၼ်ၼႆႉ ၼိုင်ပၼ်ၼႆႉ ၶၢႆႉပၼ်ၼႆႉ ပိုတ်ႇတႃ မိုၼ်းတႃၼႆႉ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ တၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ လၼ်ႇၶဝ်ႈၵမ်းလဵဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ လႄႈ ႁဝ်းပေႃးတေဢမ်ႇႁၼ်ၽိတ်း ဝူၼ်ႉၽိတ်းၼၼ်ႉၼႆႉ ႁဝ်းၸင်ႇတေမႃးႁဵၼ်းဢဝ် လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ။ ႁၼ်ဝႃႈဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးဢမ်ႇမီးၵေႃႈ ႁဝ်းဢမ်ႇၽိုၼ်ႉဢဝ်ၼႃႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၸုၼ်ႉပႅတ်ႈသဵင်ႈသဵင်ႈ ၶၼ်ႇထႃႇႁႃႈပိူင်ၼႆႉ လူႇပၼ်ၽြႃး တြႃး သင်ႇၶႃႇယဝ်ႉလူး။ ပေႃးႁဝ်းတေဢဝ်ပွၵ်ႈၶိုၼ်းၼႆႉ ထုၵ်ႇၼီႈယဝ်ႉၼႆ တေပဵၼ်ၼီႈယဝ်ႉၼႆ တေပဵၼ်ၼီႈၽြႃး တြႃး သင်ႇၶႃႇယဝ်ႉၼႆ ၵိုင်ႇတၢၼ်ႇသေ ၼႂ်းၸူဝ်ႈႁဝ်းၼင်ႈတြႃးၼႆႉ ပဵၼ်ႁိုဝ်ၵေႃႈ ၵဝ်တေၸုၼ်ႉယဝ်ႉၼႆ ဢမ်ႇၸႂ်ႈႁိုင်ၸႂ်ႈၼမ်သင် 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်း တိူင်းမၼ်းၼႃႇ ပဵၼ်သင်ဢႃႈ။ မၢင်ပွၵ်ႈႁဝ်းယင်းၸုၼ်ႉလႆႈယူႇ ပဵၼ်ဝၼ်းဝၼ်း ပေႃးႁဝ်းဢုပ်ႇႁဝ်းလၢတ်ႈၵၼ်ၼႆ တင်းဝၼ်းၵေႃႈယင်းဢမ်ႇၵူၼ်ႉ။ ပေႃးႁဝ်းၵိၼ်လဝ်ႈ လႄႈသင် လဵၼ်ႈၽၢႆႉလဵၼ်ႈလွင်းၼႆႉ ထိုင်မိူင်းလႅင်းၵေႃႈ ႁဝ်းယင်းဢမ်ႇၶၢင်းႁေပွၵ်ႈ။ ဢၼ်ၼႆႉ မႃးၼင်ႈတြႃးၼႆႉ မၼ်းသမ်ႉပဵၼ်ၵၢၼ်လီလူး ၵၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်းၼႆႉ။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႆႈၵေႃႈမၼ်းၺႃး ပိူၼ်ႈၵေႃႈဢမ်ႇၸၢင်ႈလၵ်ႉႁဝ်း ပိူၼ်ႈၵေႃႈဢမ်ႇၸၢင်ႈၸူၼ်ႁဝ်း ႁဝ်းၵေႃႈဢမ်ႇၸၢင်ႈပၼ်ပိူၼ်ႈ ၽႂ်ႁဵတ်းၵေႃႈမၼ်းလႆႈၵူၺ်းလူး ၼႆၵေႃႈ ဝူၼ်ႉဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်ႁဝ်းၵေႃႈ ႁဝ်းၵေႃႈတေမေႃဝႆႉဝၢင်းၸႂ်မႃး။ ပေႃးဢမ်ႇပဵၼ်ၼၼ်ၼႆ မၼ်းယင်းတိုၵ်ႉတေဝႃႈပဵၼ်ၵဝ်တိၵ်းတိၵ်းဢႃႈ။ ပေႃးမီးၵဝ်ၵေႃႈမီးၸဵပ်းတိၵ်းတိၵ်းၼၼ်ႉ ပေႃးမီးၸဵပ်းၵေႃႈမီးၵဝ်တိၵ်းတိၵ်းၼၼ်ႉ ၵွပ်ႈပိူဝ်ႈၵဝ်ၸွင်ႇတေၸဵပ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ ဢၼ်ႁၼ်ဢၼ်ဝူၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝႃႈ ပဵၼ်ဢၼတ်ႉတလႆႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ ဢမ်ႇၸႂ်ႈၶႃၵဝ် ဢၼတ်ႉတ ဢမ်ႇၸႂ်ႈဢႅဝ်ၵဝ် ဢၼတ်ႉတ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်းတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။